မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼႆႉ။ ၼႃႈ မီးတီႈၼႃႈလိၵ်ႈ 37 ၼႆႉ သူပ်းၼႆႉပဵၼ်ၵၢၵ်ႇသေႃး ဢွင်ႇမႅင်ႇၵူႈလွင်ႈလွင်ႈ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈ ၽူႈလႂ်မီး 7447 ၼႆႉ မေႃလၢတ်ႈမေႃၸႃ လၢတ်ႈသင်ၵေႃႈပိူၼ်ႈယုမ်ႇယမ် လၢတ်ႈသင်ၵေႃႈပိူၼ်ႈထွမ်ႇ ပိူၼ်ႈထွမ်ႇ သူပ်းၵႂၢမ်းႁဝ်းလၢတ်ႈတႄႉတႄႉဝႃႈ။ ၼႂ်းမၢႆၽူင်း ပေႃးမီးတူဝ် 4774 ၼႆႉ လၢတ်ႈသင်ၵေႃႈပိူၼ်ႈယုမ်ႇၼႆဝႃႈ။ ၼႂ်းမၢႆၽူင်းၼႆႉ ပေႃးၽႂ်မီး 9449 ၸမ်ႉ ၼႂ်းလုမ်ႈၾႃႉၼႆႉ ပဵၼ်ၵူၼ်းလႅတ်းလူင်ယဝ်ႉ ႁူႉတၼ်းပိူၼ်ႈၵူႈမဵဝ်း ၵႃႈပဵၼ်ပိင်ႇၺႃႇ လွင်ႈလၢတ်ႈၸႃ လွင်ႈၵပ်းသိုပ်ႇပိူၼ်ႈၼွၵ်ႈမိူင်း ၵႂၢမ်းၼွၵ်ႈမိူင်း ၵႂၢမ်းၶႄႇ ၵႂၢမ်းဢင်းၵိတ်ႉ လၢတ်ႈပီႇလီၵျႃႉ။ ၼႃႈလိၵ်ႈ 38။ ၼႃႈလိၵ်ႈ 39 မၢႆတူဝ်ၼပ်ႉ 6556 သင်ဝႃႈတႅမ်ႈဝႆႉၸွမ်းၽၵ်းတူၵေႃႈ ပဵၼ်ၽၵ်းတူငိုၼ်း ၽၵ်းတူၶမ်းယဝ်ႉ။ သင်ဝႃႈလႆႈတႅမ်ႈဝႆႉတီႈၽၵ်းတူၸိုင် ပွင်ႇဝႃႈပဵၼ်ၽၵ်းတူၵူၼ်းမီးယဝ်ႉ။ 5665 ၼႆႉ တႅမ်ႈဝႆႉတီႈၽၵ်းတူၽႂ် ၽၵ်းတူမၼ်းတႃႉ လီတႄႉတႄႉ။ ပေႃးဝႃႈတူဝ် 5665 မီးၼႂ်းမၢႆၽူင်း မီးၼႂ်းမၢႆၸၢၵ်ႈလၢတ်ႈၸမ်ႉ ၵူၼ်းၵေႃႉၼၼ်ႉ ၸၢတ်ႈၼႆႉတင်းၸၢတ်ႈ တိုၼ်းဢမ်ႇၽၢၼ်ယဝ်ႉ။ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃႁဵတ်းမေႃႁႃငိုၼ်းတႄႉတႄႉယဝ်ႉ။ ဢၢၼ်ႇတူၺ်းၼႂ်းပပ်ႉၼႆႉၼႃႇ၊ ၼႂ်းပပ်ႉၼႆႉ မီးၸေး မီးၸေးၼႃႇ။ သိုဝ်ႉဢၢၼ်ႇတူၺ်းၵေႃႈပပ်ႉ ၵေႃႈပပ်ႉ၊ သိုဝ်ႉတွၼ်ႈတႆးၵေႃႉၼႃႇ။ ပေႃးဝၼ်းႁႅင်ႇၵႂၢမ်းႁၵ်ႉ ဝၼ်းထီႉ 14 ၼႆႉ ၵူၼ်းထႆးပိူၼ်ႈႁွင်ႉဝၼ်းဝႃႇလႅၼ်ႇထၢႆးၼႆႉႁႃႉ၊ ဝၼ်းႁႅင်ႇၵႂၢမ်းႁၵ်ႉၼႆႉ သိုဝ်ႉတွၼ်ႈတႆးၵေႃႉ ၵေႃႈပပ်ႉ ၵေႃႈပပ်ႉၼႃႇ။ ၽိူဝ်ႇတႃႉတွၼ်ႈတၢင်ႇမဵဝ်း တႃႉတွၼ်ႈဢၼ်ၼႆႉ သိုဝ်ႉၼႆႉၵႂႃႇတွၼ်ႈၵၼ်။ ဢၼ်ၼႆႉလႄႈ ၸႂ်ႉၵမ်းလဵဝ်ၼႆႉ မီးၽွၼ်းလီဢႃႉ၊ ပေႃးတႄႉ သိုဝ်ႉတွၼ်ႈၵၼ် သိုဝ်ႉၼႆႉတွၼ်ႈၵၼ်။ ပပ်ႉၵႃႈႁိုဝ်ၶႃႈၼႃႇ၊ ၼိုင်ႈပပ်ႉ 100 ၶႃႈ၊ ၼိုင်ႈပပ်ႉ 100၊ ၼိုင်ႈပပ်ႉၼႆႉ 100 ၼႆႉ သိုဝ်ႉတွၼ်ႈတႆးၵေႃႉ။ ပေႃးဝၼ်းထီႉ 14 ၼႆႉ ပဵၼ်ဝၼ်းတၢင်းႁၵ်ႉ ႁၵ်ႉၵၼ်။ ၽႂ်လႂ်ႁၵ်ႉၵၼ်ၵေႃႈ သိုဝ်ႉတွၼ်ႈပၼ်ၵၼ်ၼႃႇ။ တႆးၵေႃႉၵၼ်ၵေႃႈ ႁၵ်ႉၵၼ်ၵေႃႈလႆႈ၊ ပီႈၼွင်ႉၵၼ် ႁၵ်ႉၵၼ်ၵေႃႈလႆႈ၊ ၵူၼ်းယိင်းၵူၼ်းၸၢႆး ႁၵ်ႉၵၼ်ၵေႃႈလႆႈ။ တၢင်းႁၵ်ႉ တၢင်းႁၵ်ႉ တၢင်းႁၵ်ႉ။ ပေႃးႁဝ်းသိုဝ်ႉပပ်ႉပၼ်ၼႆလႄႈ လႆႈၸႂ်ႉၵမ်းလဵဝ် မီးဢၵျူဝ်း။ 0926498369။ ဢလူဝ်းလူဝ်း လီၸႃႉၸႃႉ လီတႄႉတႄႉၶႃႈ လီတႄႉတႄႉၶႃႈ။ မိူဝ်ႈၼႆႉၵေႃႉထီႉၼိုင်ႈမႃးလီၵျႃႉ။ မိူဝ်ႈၼႆႉဝၼ်းလၢပ်ႈလီ မိူဝ်ႈၼႆႉဝၼ်းၸူၵ်ႈလီ ဝၼ်းလၢပ်ႈလီ။ ၵေႃႉထီႉၼိုင်ႈႁေႃးၵေႃႈ ပဵၼ်ဢၼ်လီၵမ်းလဵဝ်။ ပေႃးဢမ်ႇလီၼႆ ပွႆႇပူၼ်ႉၵႂႃႇၵွၼ်ႇ။ ပေႃးဢမ်ႇလီၼႆ ပွႆႇပူၼ်ႉၵႂႃႇၵွၼ်ႇ။ ႁၼ်ႁူၺ်ႇၵျၢင်ႉ ႁၼ်ႁႅဝ်ဢႃႈ ပေႃးဢမ်ႇလီၼႃႇ ၼႃႇ။ ႁၼ်ႁူၺ်ႇၵျၢင်ႉ ႁၼ်ႁႅဝ်ဢႃႈ ပေႃးဢမ်ႇလီၼႆ ပွႆႇပူၼ်ႉၵႂႃႇလႃႈ ၼႃႇ။ ပႂ်ႉႁေႃးလီလီၵၼ်။ ပေႃးဝၢင်းတိုၵ်းမႂ်ႇ ပိူၼ်ႈဝႃႈ ႁူဝ်မၢၼ်ၼႆလႃႈ၊ ႁူဝ်မၢၼ်ၼႆ လူဝ်ႇလႆႈလီလီ ဢၼ်ၼႆႉတႄႉ ၵျၢမ်ႇႁေႃးပၼ်ၵေႃႈ ၼႆႉတႄႉ တႄႇတူင်ႇလဵၵ်ႉၼင်ႇ 0828854985။ ဢူဝ်ႈ ဢၼ်ၼႆႉ လၵ်းလႅမ်ၸႂ်ၼႆႉ 85 တႄႉ လၵ်းလႅမ်ၸႂ်။ သူင်ႇမႃးၸွင်ႇလႆႈၶႃႈ၊ သူင်ႇလႆႈၶႃႈ၊ သူင်ႇလႆႈၵူႈတီႈၶႃႈ၊ သူင်ႇလႆႈၵူႈမိူင်းဢႃႈ၊ သူင်ႇမိူင်းတႆးၵေႃႈလႆႈ၊ သူင်ႇမိူင်းထႆးၵေႃႈလႆႈ၊ သူင်ႇမိူင်းၵွၵ်ႇၵေႃႈလႆႈ၊ သူင်ႇၶျူၼ်းပူႇရီႇၵေႃႈလႆႈ၊ ၵုင်းမိူင်းၵွၵ်ႇၵေႃႈလႆႈ၊ မႄႈႁွင်ႈသွၼ်ၵေႃႈလႆႈၼႃႇ၊ သူင်ႇလႆႈၵူႈတီႈဢႃႈ၊ မိူင်းၽၢင်ၵေႃႈလႆႈၼႃႇ။ သူင်ႇလႆႈၶႃႈ သူင်ႇလႆႈၶႃႈၼႃႇ။ ၸူမ်းဢႃႈ ပီႈၼွင်ႉသူၼ်ၸႂ်ၵေႃႈၼႃႇ တေလႆႈၶၢႆပပ်ႉ ဝၼ်းႁႅင်ႇၵႂၢမ်းႁၵ်ႉ တေလႆႈၶၢႆပပ်ႉဢႃႈ။ ဢၼ်ၼႆႉဝႃႈ 789 ၼႃႇ၊ ပပ်ႉ 789 ၼႆႉ ပေႃးမီးဝႆႉၼႃႇ တူၺ်းလႆႈၵူႈဝၼ်းၼၼ်ႉလႄႈ၊ ပေႃးဝႃႈလူဝ်ႇတူၺ်းၵူႈဝၼ်းၼႃႇ။ တူၺ်းဝႃႈ တေသိုဝ်ႉဢၼ်လႂ်မီးငိုၼ်း၊ တေသိုဝ်ႉဢၼ်လႂ်လွတ်ႈၽေး၊ တေသိုဝ်ႉဢၼ်လႂ်တၢင်းႁၵ်ႉလီၼႆ တူၺ်းၵူႈဝၼ်းၵူႈဝၼ်းၼႃႇ။ ၼႆႉ တူၺ်းပပ်ႉၼႆႉ လူဝ်ႇတူၺ်းၵူႈဝၼ်းၵူႈဝၼ်း။ ႁဝ်းတူၺ်းႁႂ်ႈၵႂႃႇသိုဝ်ႉ တေလႆႈသိုဝ်ႉၺႃးဢၼ်လီလီၼႃႇ။ ပေႃးၶႂ်ႈပဵၼ်သထေးၼႆႉၼႃႇ 828 ၼႃႇ၊ 828 828 282 282 829 829 328 328 289 289 782 782 879 879 978 978 978 ၼႃႇ။ ပေႃႈမႄႈပီႈၼွင်ႉႁဝ်း ၵူၼ်းတၼ်းမီးမၢႆၽူၼ်း 0987988717 ၼၼ်ႉ ဢၼ်ၼၼ်ႉ ၵူၼ်းၶႂ်ႈလႆႈၼမ်ၸႃႉၵၼ်ၼႆႉ။ မိူဝ်ႈဝႃး တႅမ်ႈလူင်းမႃး ၸူးလုင်းသြႃႇဝႃႈ တေၶၢႆၶိုၼ်း 6,000 ၼႃႇ၊ ဢဝ်သူင်ႇမႃးလုင်းသြႃႇၶိုၼ်းၼႆႉ လုင်းသြႃႇတေ လႅၵ်ႈပၼ်သူ သူၵေႃႈၶိုၼ်းဢဝ်တၢင်ႇဢၼ်ၵႂႃႇၸႂ်ႉၼႃႇ ပေႃးသူဢမ်ႇၶႂ်ႈလႆႈ။ မုၼ်ၸဝ်ႈတီႈၵျွင်းႁဝ်းၼႆႉၵေႃႈ ၶႂ်ႈလႆႈ၊ မုၼ်ၸဝ်ႈလူင်ၼႆႉ ၸဝ်ႈၵွၼ်းၵျွင်းၼႆႉ မုၼ်ၸဝ်ႈၵွၼ်းၵျွင်းၼႆႉၵေႃႈ ၶႂ်ႈလႆႈၼၼ်ႉ ဝႃႈၼၼ် ပိူၼ်ႈၵျိူၵ်ႈၼမ်ၸႃႉ။ ပႃႇရမီႇသူၸဝ်ႈ မၼ်းထိုင်ဢၼ်ၼၼ်ႉ သူၸဝ်ႈဢမ်ႇၵျိူၵ်ႈၼၼ်ႉ။ ၵူၼ်းၼႆႉ ပေႃးပႃႇရမီႇလဵၵ်ႉၼႆႉ မၼ်းပဵၼ်ဢၼ်ၼိုင်ႈ၊ မၼ်းပေႃးပိူၼ်ႈသူင်ႇၵႂႃႇဝိူဝ်းသထေးၼႆႉ ဢမ်ႇၵျိူၵ်ႈ ပဵၼ်ၼၼ်ပဵၼ်ၼႆၼႆႉ သူၸဝ်ႈၸႂ်ႉတူၺ်းလႃႈ။ ထႅင်ႈ 6 ပီၼႆႉ လုင်းသြႃႇလပ်ႉလွင်းသူပဵၼ်သထေးၼၼ်ႉ။ 098798 798 ၼႆႉ ပဵၼ်မင်းၵွၼ်းၼႃႇ ပဵၼ်ၼၵႃးၼၼ်ႉ။ 8717 ၼႆႉ 717 ၼႆႉ ၵၢၼ်တီႈ ၵၢၼ်ငၢၼ်းၵူႈမဵဝ်းၼႆႉ ဢွင်ႇၵူႈမဵဝ်းၼႃႇ။ ၵၢၼ်ယၢမ်ႈႁဵတ်း ၵေႃႇသၢင်ႈဝႃႈ ႁဵတ်းပိင်ႇၺႃႇၵူႈမဵဝ်းမဵဝ်းၼႆႉ မေႃၵူႈမဵဝ်းၼႃႇ 71 ၼႆႉၼႃႇ။ ၵၢၼ်ယႂ်ႇငၢၼ်းလူင်ၼႂ်းပေႃႇရိသတ်းၸိူဝ်းၼႆႉ ပေႃးမီး 71 ၼႆႉ ပေႉၵၢၼ်ပေႉငၢၼ်းၸႃႉ ပိူၼ်ႈၵျိူၵ်ႈၸႃႉၼႃႇ 71 ၼႆႉ။ သူသမ်ႉတႅမ်ႈမႃး ၸူးဝႃႈဢမ်ႇၵျိူၵ်ႈ။ ပေႃးဢမ်ႇၵျိူၵ်ႈၵေႃႈ သူင်ႇမႃးလုင်းသြႃႇၶိုၼ်းၼႆႉ။ လုင်းသြႃႇၶၢႆပၼ် မုၼ်ၸဝ်ႈၵႃႈၵျွင်းၼႆႉ မုၼ်ၸဝ်ႈၶႂ်ႈလႆႈထူၼ်ႈၼၼ်ႉ။ မိူဝ်ႈႁဝ်းတေၶၢႆပၼ်သူ ႁဝ်းၵေႃႈလၢတ်ႈသူလူး။ ႁဝ်းဝႃႈ မိူဝ်ႈၼႆႉၼႆႉ ပိူၼ်ႈၶႂ်ႈလႆႈၼမ်ၸႃႉၼႃႇ၊ ၵူၼ်းၵျိူၵ်ႈၼမ်ၸႃႉၼႃႇ ႁဝ်းလၢတ်ႈသူလူး။ ပေႃးသူဢမ်ႇယုမ်ႇၵေႃႈမႃးလႄႈ ႁဝ်းပႃးသူၵႂႃႇထူပ်းမုၼ်ၸဝ်ႈ။ ႁဝ်းတင်းမုၼ်ၸဝ်ႈၼႆႉ ႁဵတ်းၵေႃႉၵၼ်တႃႇသေႇ မုၼ်ၸဝ်ႈၶႂ်ႈလႆႈၵႃႈၼၼ်ႉ။ သူသိုဝ်ႉၵႂႃႇ သူဝႃႈသူဢမ်ႇၵျိူၵ်ႈ၊ ပႃႇရမီႇသူမၼ်းထိုင်ဢႃႈ၊ ၵုသူဝ်ႇသူလဵၵ်ႉဢႃႈ။ ပေႃးၵူၼ်းၵုသူဝ်ႇယႂ်ႇၼႆႉၼႃႇ ၼိုင်ႈယႂ်ႇ ၼိုင်ႈၶႅၼ်းၵျိူၵ်ႈတူဝ်ယႂ်ႇ။ ၵူၼ်းမီးၵုသူဝ်ႇၼႆႉ ပိူၼ်ႈၸႂ်ႉတူဝ်ယႂ်ႇယႂ်ႇ။ လုင်းသြႃႇလၢတ်ႈလၢႆပွၵ်ႈဢႃႈ။ မၢႆၽူင်းၼႆႉ ပိူၼ်ႈၸႂ်ႉတူဝ်ယႂ်ႇယႂ်ႇ ၼိုင်ႈတူဝ်ယႂ်ႇၼိုင်ႈလီဢႃႈ။ 97 ၼႃႇ 87 86 68 87 78 97 79 ၼႆႉ လီဝႃႈလီဢႃႈၼႃႇ လီၵူႈမဵဝ်းၼႃႇ။ ၼိုင်ႈမီး ၵၢၼ်ငၢၼ်းၵေႃႈ ၼိုင်ႈၶွင်ႉတူဝ်ၼႃႇ ႁဵတ်းၵၢၼ်သင်ၵေႃႈ ငၢႆႈၵူႈမဵဝ်းၼႃႇ။ သူၸဝ်ႈ ၸိူဝ်းသူၸဝ်ႈထွမ်ႇၼုသလၢတ်ႈၼႆႉ သူၸဝ်ႈၶတ်းၸႂ်သိုဝ်ႉတူဝ်ယႂ်ႇယႂ်ႇၼႃႇ ၼႆၵၼ်ၼႃႇ ယႃႇပေသိုဝ်ႉတူဝ်လဵၵ်ႉ။ 232 323 ၸိူဝ်းၼႆႉ ပဵၼ်ဝိူဝ်းသၢဝ်ၶဝ်ၸႂ်ႉၵူၺ်း သၢဝ်ၸႂ်ႉ မၢဝ်ႇၸႂ်ႉၵူၺ်း မၼ်းပဵၼ်တၢင်းႁၵ်ႉၵူၺ်း မၼ်းဢမ်ႇၸႂ်ႈငိုၼ်း။ ၵူၼ်းထႆးပိူၼ်ႈဝႃႈ သၼေႇၼမ်ႉမၼ်းၽၢႆးၼႆႉၼႃႇ သၼေႇၼမ်ႉမၼ်းၽၢႆးၼႆႉ ပိူၼ်ႈဝႃႈၼၼ်ၼႃႇ။ မၼ်းဢမ်ႇမီးငိုၼ်း မၼ်းပဵၼ်တၢင်းႁၵ်ႉ မၼ်းပဵၼ်သၼေႇ။ သၼေႇၼႆႉ ပွင်ႇၼမ်ၼႃႇၼႆႉ တူၺ်းၵႃႈထူၺ်းၼၼ်ႉၼႃႇ သူတူၺ်းၼၼ်ႉၼႃႇ ဢွၼ်ပေႃႉဢွၼ်ပႄႉၼႃႇ ႁဵတ်းသင်ၵေႃႈ ဢမ်ႇပဵၼ်ႁဵတ်းမဵဝ်းၼၼ်ႉ။ ပေႃးလၢတ်ႈၵႂၢမ်းၵေႃႈ မိုဝ်းဢူၼ်ႈမိုဝ်းဢႅၼ်ႇၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ၼႂ်းၵႃႈၼႃႈၼႆႉ သူၸဝ်ႈၸႂ်ႉမၢႆၽူင်းၼႃႇ တွင်ႈသိုဝ်ႉတူဝ်ယႂ်ႇယႂ်ႇၼႃႇ ၵူႈၵေႃႉၵူႈၵူၼ်း ၵႂႃႇသိုဝ်ႉတူဝ်ယႂ်ႇယႂ်ႇ 87 97 ၼႃႇ 86 96 56 65 56 65 ၼႃႇ ႁႂ်ႈပႃးတူဝ်ၸဵတ်း တူဝ်ပႅတ်ႇ တူဝ်ၵဝ်ႈ ၸိူဝ်းၼၼ်ႉၼႃႇ တေလႆႈပဵၼ်သထေးလူင်။ 2332 ၼႆႉ ယႃႇပေသိုဝ်ႉလႃးလႃးလႃး ယႃႇပေသိုဝ်ႉလႃးလႃး။ ၵမ်ႈၼမ်ၼႆႉ ၵွပ်ႈပိူဝ်ႈၵႃႈပူၼ်ႉမႃးၼႆႉ ပႆႇမီးၽႂ်မႃးလၢတ်ႈသေၵေႃႉ။ လုင်းသြႃႇၼႆႉ ပဵၼ်ၵေႃႉထီႉၼိုင်ႈ မႃးလၢတ်ႈၼႄပီႈၼွင်ႉတႆးႁဝ်း။ မိူဝ်ႈဝႃးၼႆႉ လုင်းသြႃႇဝႃႈ သူဢမ်ႇထွမ်ႇၵႂၢမ်းလုင်းသြႃႇယဝ်ႉ သူၵႂႃႇသိုဝ်ႉမႃး 1 2 3 တိၵ်းတိၵ်းဢေႃႈၼႆ။ ပီႈၼၢင်းၼၼ်ႉတႅမ်ႈဝႃႈ ဢမ်ႇၸႂ်ႈၶႃႈ၊ ၶႃႈသိုဝ်ႉၸႂ်ႉမႃး 6 ပီ 7 ပီယဝ်ႉ၊ ၶႃႈတိုၵ်ႉဢမ်ႇႁူႉၸၵ်းလုင်းသြႃႇလႄႈ 2 3 လိူၼ်ၵူၺ်းဢေႃႈ။ ၵမ်းၼႆႉတႄႉ ၶႃႈတေပႅတ်ႈယဝ်ႉဝႃႈ 2 3 ၼႆႉ ၶႃႈဢမ်ႇၸႂ်ႉၼႆဝႃႈ၊ 2 3 ၼႆႉ ၶႃႈဢမ်ႇၸႂ်ႉဝႃႈ၊ ၶႃႈတေပႅတ်ႈယဝ်ႉဝႃႈ 1 2 3 ၼႆႉ ၼႆဝႃႈ။ ၶႃႈၸႂ်ႉ 1 2 3 မႃးႁိုင်ၼႃႇဢေႃႈ။ ၶႃႈဝႃႈၼႃႇ ၶႃႈဢမ်ႇမီးငိုၼ်းႁႂ်ႈပွၵ်ႈ ၶႃႈဝႃႈၼၼ်ၼႆဝႃႈ။ 1 2 3 ၼႆႉ မၼ်းဢမ်ႇမီးငိုၼ်း ယႃႇပေၸႂ်ႉၼႃႇ 1 2 3 ၼႆႉၼႃႇ။ ပိူၼ်ႈပၼ်ၵေႃႈ ယႃႇပေဢဝ်ၼႃႇ 1 2 3 ၼႆႉ မၼ်းပဵၼ်တူဝ်လဵၵ်ႉၼႃႇ။ ႁဝ်းတွင်ႈသိုဝ်ႉတူဝ်ယႂ်ႇယႂ်ႇၼႃႇ၊ သိုဝ်ႉတူဝ်ယႂ်ႇယႂ်ႇ။ 878 ၼႆႉလႄႈ သုတ်းယွတ်ႈယဝ်ႉၼႃႇ တွင်းဝႆႉလႃႈ 878 ၼႃႇ။ ၵျႃႉတႄႉတႄႉၼႆႉ ၶႂ်ႈမီးၵႃႈလႂ်မီးဢႃႈ၊ မီးတင်းႁူဝ်တင်းၵၢင် မီးတင်းႁူဝ်တင်းႁၢင်တင်းၵၢင် လႆႈၵူႈတီႈ။ 878 ၼႆႉ တွင်းဝႆႉၼႃႇ။ 878 828 ၼႆႉ ၵႆယူႇၼႃႇ။ ပဵၼ်တူဝ်ငိုၼ်းၼႃႇၼႆႉ ဢၼ်လုင်းသြႃႇလၢတ်ႈၼႆႉ 828 ၼႃႇ 878 ၼႃႇ တူဝ်ငိုၼ်းၼႃႇၼႆႉ။ ၸႂ်ႈလႃႈ မီးငိုၼ်းထူၼ်ႈဢႃႈ 897 ဢလူဝ်း ၵျႃႉထူၼ်ႈဢႃႈၼႆႉ သိုဝ်ႉဢမ်ႇလဵဝ်လႃႈ 897 ၼႃႇ 897 879 879 ၼႃႇ သိုဝ်ႉၵမ်းလဵဝ်ဢႃႈ ပေႃးႁၼ် 789 789 ၼႃႇ 789 ၼႆႉ ပိူၼ်ႈႁွင်ႉတူဝ်ယႂ်ႇဢႃႈ။ ႁဝ်းတေလႆႈၵျႃႉမိူၼ်မိူင်းၶႄႇ၊ ၶႄႇၼႆႉ ၶဝ်ၵျႃႉၼႃႇ ၼႃႇ ၶႄႇၼႆႉ ၶဝ်ၵျႃႉၼႃႇ။ ၵူၼ်းလူင်မိူင်းၶႄႇၼႆႉ ၵူၼ်းပၢႆးမၢၵ်ႈမီး ၸဝ်ႈၶွင်ပၢႆးမၢၵ်ႈမီးလူင်လူင်ၼႆႉ ၼမ်ႇပၢတ်ႈၽူင်းမၼ်းၼႆႉ လုင်းသြႃႇလၢတ်ႈၼႄသူၼၼ်ႉ 1 2 3 ၼႆႉ ၶဝ်ဢမ်ႇဢဝ်ၼႃႇ၊ 1 2 3 ၼႆႉ ၶဝ်တိုၼ်းဢမ်ႇဢဝ်တင်းလူင်ဢႃႈ။ မိူင်းၶဝ်ၼႆႉ ၶဝ်တိုၼ်းဢမ်ႇၸႂ်ႉ၊ ၶဝ်ပႅတ်ႈႁႄႉဝႃႈ ၵူၼ်းတႄႉၵူၼ်းဝႃႈၼႆႉ ၶဝ်ဢမ်ႇၸႂ်ႉ 1 2 3 ၼႆႉၼႃႇ။ တူဝ်ၼိုင်ႈ ၶဝ်ဢမ်ႇ ပေႃးပဵၼ်ၼိုင်ႈၼႆ ႁႂ်ႈပဵၼ် 19 ၼႆ ဢဝ် 19 ၵေႃႈဢဝ် 16 ၵေႃႈဢဝ် 15 ၵေႃႈဢဝ်ၼႃႇ၊ 15 16 19 ဢၼ်ၼႆႉလႆႈဢဝ် ပေႃးဝႃႈ တူဝ်ပွင်းမၼ်းယႂ်ႇ။ ပေႃး 19 ၼႆႉ ၵူၼ်းႁူႉၸၵ်းငၢႆႈ၊ 19 ၼႆႉ ၵူၼ်းႁူႉၸၵ်းငၢႆႈ။ ပေႃး 16 ၼႆႉ ၼိုင်ႈၼႆႉ ပဵၼ်ထီႉၼိုင်ႈ၊ ႁူၵ်းၼႆႉ ပွင်ႇဝႃႈ ငၢႆႈၵူႈမဵဝ်းၼႃႇ။ 16 ၼႆႉ 168 ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ႁဵတ်းသင်ၵေႃႈငၢႆႈ၊ ပႅတ်ႇ ပဵၼ်သထေးၼႃႇ။ 168 မိူင်းၶႄႇၶဝ် ၵျိူၵ်ႈဝႃႈ ၵျိူၵ်ႈတႄႉၵျိူၵ်ႈဝႃႈၼႃႇ။ ၼႆႉတူဝ်ယႂ်ႇၵႄႈ ဢၼ်ၼႆႉၵေႃႈ ၶႅမ်ႉၵႄႈၼႃႇ ၶႅမ်ႉၵႄႈ။ ပေႃးသိုဝ်ႉတူဝ်ယႂ်ႇယႂ်ႇႁႂ်ႈၼႆလႄႈ ၶႅမ်ႉဢႃႈ။ 089878789 ၼႆႉၵေႃႈ ၶႅၼ်းဢၼ်ၼႆႉ ၵႄႈတႄႉၼႆႉတႄႉ ဢၼ်ၼႆႉတႄႉ ယုၵ်ႉမိုဝ်းပၼ်ၼႃႇ ၵႄႈတႄႉတႄႉ။ ပေႃးသိုဝ်ႉၼႆႉ သိုဝ်ႉတူဝ်ယႂ်ႇယႂ်ႇၼႃႇ။ ပေႃးသိုဝ်ႉတူဝ်ယႂ်ႇၼႆႉ ၽုင်းတၶူင်းယႂ်ႇ ၽုင်းတၶူင်းယႂ်ႇ မိူၼ်လူတ်ႉလူင်ၼၼ်ႉၼႃႇ။ ပေႃးလူတ်ႉလူင်မႃး တိုတ်ႉတိုတ်ႉၼႆ လူတ်ႉဢွၼ်ႇၼႆႉ ပၢႆႈၵမ်းလဵဝ် ၸွင်ႇပၢႆႈၼႆႉ ပၢႆႈၵမ်းလဵဝ် လုင်းသြႃႇၵေႃႈပၢႆႈဢႃႈ။ ပေႃးလုင်းသြႃႇၶပ်းလူတ်ႉၶိူင်ႈၵေႃႈ ၸွမ်းတၢင်း ပေႃးလူတ်ႉလူင်မႃးၼႆႉ ပၢႆႈၵႆၵႆဢႃႈ ၵူဝ်ၼႃႇ လူတ်ႉလူင်ၼႆႉ ၼႃႇ။ မၢႆၽူင်းယႂ်ႇၵေႃႈ ပဵၼ်ဢၼ် ပေႃးမီး 8789 8789 ၼႆႉ ဢမ်ႇၼၢတ်ႈယႂ်ႇၼႃႇ။ 8789 ၼႆႉ ဢမ်ႇၼၢတ်ႈယႂ်ႇၼႃႇ။ 0875841482 ဢၼ်ၼႆႉၵေႃႈ မီးငိုၼ်းၼႃႇၼႆႉ ၶႅမ်ႉမႃးဝႃႈ လီဢႃႈ။ 0613549598 ၼႆႉ ၵႄႈၼႆႉ လီဢႃႈဝႃႈ။ 094437 ဢၼ်ၼႆႉ ဢမ်ႇလီ 37 ဢမ်ႇလီ။ 0943625780 ဢၼ်ၼႆႉ ဢမ်ႇလီ မီးသုၼ်။ 0946388782 ဢၼ်ၼႆႉၵေႃႈ ၸႂ်ႈလႃႈ ၸႂ်ႈလႃႈ ၼႃႇ။ 38 ၼႆႉ ဢွၵ်းဢေႃလီၵႄႈ 38 ၼႆႉ 38 ၼႆႉ ၺၢၼ်ႇပိင်ႇၺႃႇလီၵႂႃႇၼႆႉ 38 ၼႆႉၼႃႇ ၵႆႉၵႄႈၼႆႉ သူတူၺ်းလႃႈ ၵူၼ်းမီး 38 ၼႆႉ ၵႆႉၼႃႇ ၼႃႇ မၼ်းၶၢၼ်ႉၵႄႈ မၼ်းၸႂ်ႈၶီႈၶၢၼ်ႉ မၼ်းပဵၼ်ၵူၼ်းၵႆႉ။ 0628697898 ဢလူဝ်းလူဝ်း ၼႆႉလီၵႄႈၼႆႉ ၵႄႈလီဢႃႈလီဢႃႈ သြႃႇၶူးမိူင်းလီ ၶၢႆ ဢၢၼ်ႇတၼ်းၼေႃႈ မၼ်းၵေႃႈဝႆးၼႃႇ ၸဝ်ႈ လႅၼ်ႈပေႃးပိုၵ်းပိုၵ်းဢႃႈ ဢၢၼ်ႇတၼ်း 065668 ၼႆႉ ၵႄႈၼၼ်ႉၼႆႉ 065668146 ဢၼ်ၼႆႉတႄႉ မီးငိုၼ်းတႄႉ ဢၼ်ၼႆႉတႄႉ ၼႆႉတႄႉ ၸႂ်ႉၵျေႃႇၵျေႃႇ မီးငိုၼ်းတႄႉ ဢၼ်ၼႆႉ 0822388159 ပေႃး 81 လႆႈ လုင်းသြႃႇပၼ်ၸႂ်ႉ လုင်းသြႃႇၸႂ်ႉထိုမ်ႈပႅတ်ႈတႄႉ ပေႃး 81 ၼႆႉ 0846142829 ဢၼ်ၼႆႉလီ လီ 09073 ဢၼ်ၼႆႉဢမ်ႇလီၶႃႈ 35167 ဢမ်ႇလီ ဢဝ်ပႅတ်ႈႁႂ်ႈ 094624888987 လီၶႃႈ လီၶႃႈ 8778 ၼႆႉလီၵႄႈ။ ၵူၼ်းသဵၼ်ႈဝီၵေႃႉၼႃႇ မၼ်းၸႂ်ႉ 987 ၼႆႉ မိူဝ်ႈလဵဝ် ပေႃးသိုဝ်ႉၵႃးဢႃႈ ၵႃးၼႆႉသိုဝ်ႉယူႇၼႃႇ 800,000 ပၢႆဢႃႈ ၵူၼ်းသဵၼ်ႈဝီၼႃႇ မၼ်းၸႂ်ႉ 987 ၼၼ်ႉၼႃႇ ႁႃငိုၼ်းလႅတ်းၼႃႇ ၵႃႉၶၢႆၵေႃႈ ၶၢႆလီၼႃႇ ၶၢႆတၢင်ႇၶူဝ်းၵေႃႈ ၶၢႆတီႈၼႆႉ တေႃႈလဵဝ်ၼႆႉၼႃႇ မၢႆၽူင်းမီး 987 ၼၼ်ႉလႄႈ မိူဝ်ႈလဵဝ်ၼႆႉ သိုဝ်ႉၵႃးၼႃႇ ႁိူၼ်းၵေႃႈသိုဝ်ႉ ႁိူၼ်းၵေႃႈသိုဝ်ႉ ႁိူၼ်းၼႆႉ တိုၵ်ႉႁဵတ်းယူႇ သိုဝ်ႉႁိူၼ်းၼႆႉ သိုဝ်ႉတီႈလၢႆလၢႆ 2 လၢၼ်ႉ မိူဝ်ႈလဵဝ်ၼႆႉ ႁဵတ်းႁိူၼ်း ႁိူၼ်းၵေႃႈႁဵတ်း ၵႃးၵေႃႈသိုဝ်ႉၼႃႇ ၵူၼ်းသဵၼ်ႈဝီၼႆႉ မီးငိုၼ်းၵႄႈ မႃးႁဵတ်းႁိူၼ်းၵဵင်းမႆႇၼႆႉ 0949524297 ၼႆႉၵေႃႈ ၶႅမ်ႉၵႄႈၼႆႉ မိူင်းဝၼ်း လုင်းၶမ်း မိူင်းဝၼ်း လူင်းၶမ်း ပေႃးတိုတ်းသွင်သဵၼ်ႈၼႆႉ ပဵၼ်လူင်းဢၼ်ၼၼ်ႉ လူင်းၶမ်း။ ပေႃးၶႂ်ႈဝႃႈၵႂၢမ်းထႆးၵေႃႈ ပိူၼ်ႈဝႃႈ ႁူင်း ၼႆၶႃႈ ႁူင်း။ လုင်းသြႃႇၶၢႆႁူၺ် လုင်းသြႃႇၶႂ်ႈထုၵ်ႇႁူၺ်ဝႃႈ တေလႆႈသိုဝ်ႉၸိူင်ႉႁိုဝ်။ ပေႃးၶႂ်ႈထုၵ်ႇႁူၺ်ႁႃႉ ငၢႆႈၼႃႇ ဢုင်ႇၽြႃး တွင်းဝႆႉၼႃႇ လၢတ်ႈလၢႆပွၵ်ႈၼႃႇၼႆႉ 694 69399 69399 5399696။ 5399696 ၼႃႇ၊ 69399 ၼႃႇ။ ၵႂႃႇသိုဝ်ႉႁႂ်ႈလႆႈၼႃႇ၊ ၵႂႃႇသိုဝ်ႉမၢႆၽူင်း ဢမ်ႇၸႂ်ႈသိုဝ်ႉထူၺ်၊ သိုဝ်ႉမၢႆၽူင်းသႂ်ႇ သိုဝ်ႉမၢႆၽူင်း သိုဝ်ႉၼမ်ႇပၢတ်ႈၽူင်းၼႃႇ၊ ၵႂႃႇသိုဝ်ႉၼမ်ႇပၢတ်ႈၽူင်းၼၼ်ႉၼႃႇ၊ သိုဝ်ႉၼမ်ႇပၢတ်ႈၽူင်းမႃးၸႂ်ႉ။ ပေႃးသိုဝ်ႉမႃး ထူဝ်းၵူႈဝၼ်း ၵူႈဝၼ်းၼႃႇ၊ ၶၢဝ်းတၢင်းလိူၼ်ၼႆႉ ထူဝ်းၵူႈဝၼ်းၼႃႇ ၼႃႇ။ လိူၼ်ထီႉ 1 ၼႆႉ ၵႂႃႇသိုဝ်ႉႁႂ်ႈလႆႈၼႃႇ။ ပေႃးၵႂႃႇသိုဝ်ႉလႆႈ ၼမ်ႇပၢတ်ႈၽူင်းဢၼ်ၼႆႉတႄႉ သူၶႂ်ႈထုၵ်ႇႁူၺ်ၵေႃႈ ထုၵ်ႇတိၵ်းတိၵ်းၼႃႇ။ တီႈၵဵင်းမႆႇၼႆႉ မီးၵူၼ်းယိင်းၵေႃႉပၢတ်ႈတႄႉ ထုၵ်ႇရၢင်းဝၼ်းထီႉ 1 ဝႂ်လဵဝ်ၵူၺ်းၼႃႇ၊ ဝႂ်လဵဝ်ၵူၺ်း၊ ပဵၼ်ၵူၼ်းယိင်းဢွၼ်ႇ ထုၵ်ႇရၢင်းဝၼ်းထီႉ 1 ဢႃႇ ပၢတ်ႈၼႆႉ။ ပိူၼ်ႈပၼ်ပဵၼ်ၶၢဝ်ႇၼႃႇ၊ မၼ်းၵေႃႈဢမ်ႇၶႂ်ႈပၼ်ပဵၼ်ၶၢဝ်ႇ၊ မၼ်းပဵၼ်လွၼ်ႉတႆးၼေႃႈ၊ ၵူဝ်ပိူၼ်ႈႁူႉ။ ပေႃးမၢႆၽူင်းလီၵေႃႈ ၵႆႉထုၵ်ႇ ၼႃႇ။ မၢင်ၵေႃႉၵေႃႈၸႂ်ႉ 93566၊ 93566 ဢၼ်ၼႆႉၵေႃႈ ၵႆႉထုၵ်ႇ ၵူၼ်းၵေႃႉၼႆႉၵေႃႈ ၼႃႇ၊ ၵႆႉထုၵ်ႇႁူၺ်ဢႃႈ။ လၢႆးလဵင်ႉၵေႃႈ လၢတ်ႈဢဝ်လူး ပၢတ်ႈပူၼ်ႉႁဝ်း လၢႆးလဵင်ႉၵေႃႈမီးဢႃႈ။ ပေႃးၵၢင်ၶိုၼ်းၼႆႉၼႃႇ ပေႃးပိူၼ်ႈၼွၼ်းမူတ်းယဝ်ႉၼႆ ၶူဝ်ပႃထူသွင်တူဝ် ဢဝ်ႁူဝ်ႁႂ်ႈၼႆၵၼ် ဝၢႆႇၼႃႈၶဝ်ႈၸူးၵၼ် လႄႈၵေႃႈ လဵင်ႉၶဝ်ႈၵမ်း ၽၵ်းၵမ်း ႁႂ်ႈတႆႈတဵၼ်းတူၼ်ႈ ႁႂ်ႈလဵင်ႉ။ ၶႃႈယွၼ်းထုၵ်ႇႁူၺ်ၶႃႈ၊ ႁူၺ်တီႈဢွၵ်ႇႁင်ၵေႃႈ လၢတ်ႈပၼ်ၶႃႈသေၵမ်းၶႃႈၼႆ။ ဢၼ်ၼၼ်ႉ ပိူၼ်ႈလဵင်ႉၼွၵ်ႈႁိူၼ်းၼႃႇ၊ လဵင်ႉၼွၵ်ႈႁိူၼ်းၼႃႇ ၵေႃႈၶႂ်ႈထုၵ်ႇႁူၺ်။ လၢႆးထုၵ်ႇႁူၺ်ၵေႃႈ လူဝ်ႇလဵင်ႉၽီၼႆ။ 094558055 ဢၼ်ၼႆႉ ပႆႇၶႅမ်ႉၶႃႈ၊ 80 ၼႆႉ တိုၵ်ႉပႆႇၶႅမ်ႉ ႁႃသိုဝ်ႉမႂ်ႇ။ 0949168963 ဢၼ်ၼႆႉ လီၶႃႈ လီၵႄႈၵႄႈ ၶႅမ်ႉၵႄႈၵႄႈ လီတႄႉတႄႉ ဢၼ်ၼႆႉ လီၶႃႈ။ 0629383685 ဢဝ်လူး ၶႅမ်ႉၵႄႈၼႆႉ ၶႅမ်ႉဢႃႈ ၶႅမ်ႉဢႃႈ ၼၢင်းၶမ်းဢႃႈ ၸိုင် ၶႅမ်ႉဢႃႈၶႃႈ လီဢဝ်ၶႃႈ မီးငိုၼ်းဢႃႈ။ 0897171966 ဢၼ်ၼႆႉၵေႃႈ ၶႅမ်ႉၵႄႈ 71 ၼႆႉၼႃႇ မိူင်းၵျႃႇပၢၼ်ႇၼႆႉ ပိူၼ်ႈၸႂ်ႉ 71 ၼႆႉ ပွင်ႇဝႃႈ ၵူၼ်းၵႄႇ။ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇၼႃႇ တွင်းဝႆႉလႃႈ သွင်မိူင်းၼႆႉ 71 ၼႆႉ ၵႃႈလိူဝ်ပိူၼ်ႈဢႃႈၼႃႇ။ 7117 ၼႃႇ ၵႃႈလိူဝ်ပိူၼ်ႈဢႃႈ။ ပေႃးဝႃႈ ၶဝ်ၵျိူၵ်ႈၸႂ်ႉ ၶဝ်ၵျိူၵ်ႈၸႂ်ႉၼေႃႈ။ ၵူၼ်းထႆးၼႆႉ ၵျိူၵ်ႈ 9 ၼႃႇ 9 တႄႉတႄႉ ဢီႈသင်ၵေႃႈ 9 ၼႃႇ။ ပေႃးတူဝ် 9 ၼႆႉ ၵႃႈၼႃႇ မိူင်းထႆးၼႆႉၼႃႇ ပေႃး 9 ၼမ်ၼႆႉ ၶဝ်သိုဝ်ႉၵႃႈၼႃႇ။ တႄႇဝႃႈ မိူင်းသိင်ႇၵႃႇပူဝ်ႇ သိင်ႇၵႃႇပူဝ်ႇ မိူင်းၵျႃႇပၢၼ်ႇၼႆႉ သမ်ႉမီး 71 ၼႆႉ 7117 ၼႆႉ သမ်ႉၵႃႈၼႃႇ။ ပေႃးပဵၼ်မိူင်းၶႄႇသမ်ႉ 168 ၼႃႇ 168 ၼႆႉ ၵႃႈလိူဝ်ပိူၼ်ႈၼႃႇ မိူင်းၶႄႇၼႆႉ 168။ ပေႃးပဵၼ်မိူင်းၵွၵ်ႇတႄႉ 789 ၼႆႉ တူဝ်လဵဝ်ၼႆႉ လၢၼ်ႉပၢႆၵေႃႈၵႃႈ ၼေႃႈ လၢၼ်ႉပၢႆ လုင်းသြႃႇၶဝ်တူၺ်းၼႆႉၼႃႇ လၢၼ်ႉပၢႆဢႃႈ ၵႃႈၶၼ်မၼ်းၼိုင်ႈ ဢၼ်ၼႆႉ လၢၼ်ႉပၢႆ 789 ၼႆႉၼႃႇ 789 ၼႃႇ ပိူၼ်ႈဢဝ် 098789 ၼႃႇ 098789 098789 သူၶဝ်ႈတူၺ်းလႃႈ ၼႃႇ ၵႃႈၵႄႈၼႃႇ 098789 ၼႆႉ ရႁတ်ႉမၼ်းလီဝႃႈ ၶဝ်ဝႃႈ 098789 ၼႃႇ ရႁတ်ႉမၼ်းလီၼႃႇ။ 0946411959 ဢၼ်ၼႆႉၵေႃႈလီ လီတႄႉတႄႉၼႆႉ ဢၼ်ၼႆႉၵေႃႈ ၶႅမ်ႉၼႃႇ ၵေႃႈၼႆႉတႄႉ သင်ထုၵ်ႇဢႃႈ။ ပေႃးမီးၸိူင်ႉၼႆတႄႉ ၵႂႃႇတၢင်းလႂ်ၵေႃႈ လွတ်ႈၽေးဢႃႈ၊ ယူႇၵႃႈလႂ်ၵေႃႈ လွတ်ႈၽေးဢႃႈ၊ ႁဵတ်းၵၢၼ်သင်ၵေႃႈ လႆႈငိုၼ်းလီဢႃႈ ၼႃႇ။ တေၵွႆႈၵွႆႈမီးၵူၺ်း မီး မီးငိုၼ်းမီးၶမ်းၵူႈမဵဝ်း မီးလူတ်ႉမီးၵႃး မီးႁိူၼ်းမီးယေး မီးမေးမီးလုၵ်ႈၼေႃႈ။ 09073567 လီၶႃႈ။ 37 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ထိုမ်ႈပႅတ်ႈၼႃႇ ယႃႇပေၸႂ်ႉ။ မိူင်းဝၼ်း လူင်းၶမ်း လူင်းၶမ်း။ ပေႃးတႅမ်ႈလုင်းၼႆႉ ပိူၼ်ႈတိုတ်းတူဝ်လဵဝ်ၵူၺ်း။ မီးၵူၼ်းလူင်ၵေႃႉၼႃႇ ဢႃႇသၢၵ်ႈ 60 ဢဝ်တႅမ်ႈမႃးၸူးလုင်းသြႃႇ၊ တႅမ်ႈလိၵ်ႈတႆးၵေႃႈ ဢမ်ႇပွင်ႇဝႃႈ။ ဢႃးလူဝ်း လုင်းသြႃႇဝႃႈ မၼ်းပေႃး သမ်ႉပေႃးဢမ်ႇထတ်းသၢင်တူဝ်ၵဝ်ႇ။ ဢႃႇသၢၵ်ႈ 60 ဢႃႈ၊ ႁဝ်းၼႆႉပဵၼ်ၼွင်ႉၸၢႆးၵူၺ်း ဢႃႇသၢၵ်ႈ 55 ႁဝ်းယင်းမေႃလီလိၵ်ႈတႆးၼႆႉ ႁဝ်းဢၼ်ၼႆႉ ႁဝ်းတႅမ်ႈလိၵ်ႈတႆး ႁဝ်းယင်းပဵၼ်ၶူးလိၵ်ႈတႆးၵွၼ်ႇ ႁဝ်းမေႃလီၼႃႇ။ ႁဝ်းပဵၼ်ၶူးလိၵ်ႈတႆးမႃး တႄႇမိူဝ်ႈသၢၵ်ႈ 20 ပၢႆဢေႃႈ။ မႃးတေႃႇတေႃႈလဵဝ်ၼႆႉ လႆႈသွၼ်တေႃႇတေႃႈလဵဝ် လိၵ်ႈတႆးၼႆႉ တိုၵ်ႉပဵၼ်ၶူးတေႃႇတေႃႈလဵဝ်ၼႆႉ။ မိူဝ်ႈလဵဝ်ၵေႃႈ ပဵၼ်ၶူးသွၼ်ၼႃႇ။ လိၵ်ႈတႆးၼႆႉ ႁဝ်းမေႃလီဢေႃႈ မေႃလီလီၵမ်းလဵဝ်ၼႃႇ။ ပေႃးပိူၼ်ႈတႅမ်ႈမႃး ဢမ်ႇမႅၼ်ႈၼႆ ႁဝ်းဝႃႈ လိၵ်ႈတႆးၵေႃႈ မေႃလီၼေႃႈ ႁဝ်းဝႃႈၼႆ။ ဢႃႇသၢၵ်ႈ 60 ဢႃႈ တႅမ်ႈလိၵ်ႈမႃးၸူးႁဝ်း ယင်းတႅမ်ႈလိၵ်ႈတႆး ယင်းၽိတ်းၽိတ်းၽူၼ်ၽူၼ်ၼႃႇ။ ပေႃးပဵၼ်ဢႃႇသၢၵ်ႈ 19 18 ၸိူင်ႉသူၼႆႉ ႁဝ်းဝႃႈ လွတ်ႈတိုၵ်ႉၶိုၼ်ႈ။ ဢၼ်ၼႆႉ ဢႃႇသၢၵ်ႈ 60 ဢႃႈ တႅမ်ႈလိၵ်ႈတႆး ပေႃးမေႃ ၼႃႇ ႁဝ်းၶတ်းၸႂ် ၶတ်းၸႂ် ၶတ်းၸႂ် ပေႃးၶတ်းၸႂ်ၼႆ မေႃၵူႈမဵဝ်းဢႃႈၼႃႇ။ တူၺ်းၵူၼ်းလူင်ႁဝ်းလႃႈ ၵူၼ်းလူင်ႁဝ်း ၵႄႇၶတ်းၸႂ် တိုၵ်ႉသမ်ႉပေႃးလႆႈ ၶိုၼ်ႈႁွတ်ႈၸၼ်ႉၸွမ်ၼၼ်ႉ ႁဝ်းၸူမ်းဢႃႈ ၸူမ်းဢႃႈ ႁဝ်းၸူမ်းၸွမ်းထူၼ်ႈဢႃႈ။ ႁဝ်းပေႃးယုမ်ႉတင်းဝၼ်းဢႃႈ ႁဝ်းပေႃးယုမ်ႉတင်းဝၼ်းဢႃႈ ႁဝ်းယုမ်ႉတႃႇသေႇ ပေႃးႁၼ်ပိူၼ်ႈလႆႈလီၼႆ ႁဝ်းယုမ်ႉ ႁဝ်းသႃႇထုၸွမ်း သႃႇထု သႃႇထု လီဢႃႈ လီတႄႉလီဝႃႈ ၵမ်းၼႆႉၼႆႉ ၵုသူဝ်ႇလီ ၵၢမ်ႇလီ တႃႇတႆးႁဝ်းတေလႆႈလီၵူႈမဵဝ်း တႆးႁဝ်းတေလႆႈလီ တႆးႁဝ်းတေလႆႈၶိုၼ်ႈယႂ်ႇ တႆးႁဝ်းတေလႆႈမႂ်ႇသုင် မီးၼႃႈမီးတႃ မီးၵုသူဝ်ႇလီ ပႃႇရမီႇလီၼႆႉ။ သြႃႇလူင်ႁဝ်း ၵႂႃႇသိုဝ်ႉလႆႈ ၽြႃးၸၢတ်ႈၵဝ်ႇမႃးဝႃႈ ၵႂႃႇသိုဝ်ႉမႃးၵႃႈႁိုဝ် သြႃႇႁဝ်း သိုဝ်ႉမႃး 29,000 ၼႆၼႆႉ။ လုင်းသြႃႇဝႃႈ ဢူဝ်း သႃႇထု သႃႇထု တၢၼ်ႇၼႃႇၶႃႈ။ ပေႃးၼၼ်တႄႉ ပေႃးလႆႈၵူဝ်းၵႆႇၽြႃးလီၼႆႉ ၵုသူဝ်ႇတႆးႁဝ်း တေၶိုၼ်ႈဢဝ် ၼႂ်းၵႃႈၼႃႈၼႆႉ တေလႆႈၵျေႃႇ တေလႆႈၶျၢမ်းသႃႇၼႆႉ။ မၼ်းဝႃႈ ဢိူဝ်ႈ ၵျေႃႇ ၼႂ်းၵႃႈၼႃႈၼႆႉ တေလႆႈၵျေႃႇၵူႈမဵဝ်း လီၵူႈမဵဝ်း လႆႈမႃးၽြႃးၸၢတ်ႈၵဝ်ႇဢႃႈၼႃႇ။ သမ်ႉလီတႄႉၼႃႇ တေႃႈလဵဝ်ၼႆႉ တူၺ်းၶိုၼ်ႈ တူၺ်းၶိုၼ်ႈၼႃႇ။ 0987896595။ ဢူဝ်း ဢၼ်ၼႆႉ ၶႅမ်ႉၸႃႉလႃႈၼႆႉ။ ဢူဝ်း ဢၼ်ၼႆႉ ၶႅမ်ႉၸႃႉၼႆႉ၊ ဢၼ်ၼႆႉ ၶႅမ်ႉၸႃႉ။ ဢိူဝ်ႈ ၼေႃႈ ၵေႃႉၼႆႉတႄႉ ပဵၼ်သထေးၼႆႉ။ လုင်းသြႃႇၸူမ်းၸွမ်းဢႃႈ ႁၼ်ပိူၼ်ႈလႆႈဝႆႉလီၵေႃႈ ၼႃႈ။ ႁၼ်ပိူၼ်ႈလႆႈလီ ႁဝ်းၵေႃႈၸူမ်းၸွမ်း၊ ႁၼ်ပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈၸူမ်းၸွမ်း၊ ႁၼ်ပိူၼ်ႈပဵၼ်သထေး ႁဝ်းၵေႃႈၸူမ်းၸွမ်း။ ပေႃးမီးဝႆႉလီၼႆႉ ပဵၼ်သထေးတႄႉတႄႉ။ 0915421232 ဢၼ်ၼႆႉမၼ်းလီၶႃႈ မၼ်းလီ။ ဢဝ်ပႅတ်ႈ။ 0635794782 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ။ 0851336960 ဢၼ်ၼႆႉမၼ်းလီ ဢဝ်ပႅတ်ႈ။ ဢၼ်ၼႆႉမၼ်းလီၶႃႈ။ 0652588283။ ၸႂ်ႉလႆႈယူႇၼႃႇ ၸႂ်ႉၵႂႃႇလႃႈ။ 0635497874 ၼႃႇ ၵေႃႈၸႂ်ႉလႆႈယူႇၼႃႇ ၸႂ်ႉၵႂႃႇလႃႈ ၸႂ်ႉၵႂႃႇ ၸႂ်ႉၵႂႃႇ။ 0987865197 ၼႆႉလီၶႃႈ လီၶႃႈ รักที่สุด อยู่ที่เธอ ၼႃႇ ၶႅမ်ႉၵႄႈ ႁၵ်ႉတႄႉတႄႉ ပေႃးတီႈသူယဝ်ႉ ၼႆဝႃႈ။ ขอบคุณครับ ขอบคุณครับ ဢိူဝ်ႈ ၼႂ်းဝိူင်းလီဢေႃႈ ၵေႃႈၼႆႉ ขอบคุณครับ ဢေႃႈ။ ၶွတ်ႇ သၼ်လွႆၶူင်းၼႆႉၼေႃႈ 0949198326 ဢၼ်ၼႆႉလီၶႃႈ။ ဢိူဝ်ႈ ဢၼ်ၼႆႉတႄႉ ၸိုဝ်ႈသဵင်လင်ထူၼ်ႈၼႆႉ 919 ၼႆႉ ပဵၼ်ၵူၼ်းမီးၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇ။ 099123 ဢၼ်ၼႆႉ ဢဝ်ထိမ်ႈပႅတ်ႈႁႂ်ႈၶႃႈၼႃႇ၊ မၼ်းလီသေဢိတ်းၶႃႈ 123 ၼႆႉ ဢဝ်ပႅတ်ႈၵမ်းလဵဝ်။ 094214 212 ဢၼ်ၼႆႉၵေႃႈ ထိမ်ႈပႅတ်ႈထႅင်ႈ ဢမ်ႇလီ ယႃႇပေၸႂ်ႉလႃးလႃးၼႆႉ ယႃႇပေၸႂ်ႉ 121 ၼႆႉ ယႃႇပေၸႂ်ႉလႃးလႃး 212 ၵေႃႈ ယႃႇပေၸႂ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ 0943602001 ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ 0863580226 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ 091993521251 ဢၼ်ၼႆႉလီၶႃႈ ဢၼ်ၼႆႉလီဝႃႈ 0897795456 ဢၼ်ၼႆႉလီ လီ။ မႂ်ႇသုင်ၶႃႈ လုင်းသရႃႇ 0944365485 ဢၼ်ၼႆႉလီၶႃႈ လီ လီ 0465251441 ဢၼ်ၼႆႉၵေႃႈလီၶႃႈ လီ ဢၼ်ၼႆႉလီတႄႉတႄႉၼႆႉတႄႉ 0638369952 ဢၼ်ၼႆႉၵေႃႈ ၶႅမ်ႉၶႃႈ လီ။ ယိၼ်းၸူမ်း ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ 099189152 ပေႃးမီး 18 တႄႉ ဢမ်ႇလူဝ်ႇၸႂ်ႉၼႃႇ ယႃႇပေၸႂ်ႉ 18 ဢမ်ႇလီၸႂ်ႉ 18 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ 0994034127 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 127 ၼႆႉဢမ်ႇလီ၊ 12 ၼႆႉ ပိူၼ်ႈႁၵ်ႉ၊ 27 ၼႆႉ ဢမ်ႇမီးငိုၼ်း၊ 30 ၼႆႉၵေႃႈ သိူမ်ႇ တၢင်းလၢတ်ႈတၢင်းၸႃ တၢင်းဝူၼ်ႉတၢင်းၸဵၼ်းၸႃး လွင်ႈႁတ်းႁၢၼ် လွင်ႈတၢင်းဢဵၼ်းဢၢၼ်း ၸိူဝ်းၼႆႉ တူၵ်းၵႂႃႇမူတ်းဢႃႈ ဢမ်ႇလီဢႃႈၼႃႇ။ 0803470 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ ဢမ်ႇလီ။ မႂ်ႇသုင်ၶႃႈ 0619012866 ပေႃးႁွတ်ႈ 12 ၼႆႉ လုင်းသႅၵ်ႇႁႂ်ႈပေႃးၵမ်းလဵဝ် မၼ်းလႆႈဢႃႈ ၵႂႃႇထႅင်ႈလႆႈဢႃႈ။ 1221 ၼႆႉ မၼ်းၵႂႃႇလႆႈၼႃႇ ၵႂႃႇတၢင်းၼႃႈဢမ်ႇလႆႈဢႃႈ ယႃႇပေၸႂ်ႉ။ သူၸဝ်ႈဢမ်ႇပဵၼ်သထေးလႄႈ ပွၵ်ႈဢဝ်လေႃႇ ပေႃးသူၸဝ်ႈၸႂ်ႉ 1221 ၼႆႉ ႁဝ်းႁၼ်ၵူၼ်းၵျႃႉၵေႃႉၼႃႇ မၼ်းႁဵၼ်းသုင်ဝႃႈသုင်ဢႃႈ လၢတ်ႈၵႂၢမ်းဢင်းၵိတ်ႉၼႆႉ သဵင်ၶျၢတ်ႉၶျၢတ်ႉသိတ်ႉသိတ်ႉ ဢိူဝ်ႈ ပွၵ်ႈမႃး လၢတ်ႈၵႂၢမ်းဢင်းၵိတ်ႉၵျႃႉၼႃႇ ၼႃႇ မႃးပိူဝ်ႇထူဝ်းၸႂ်ႉ 1221 ဢႃႈ 123 ဢႃႈ ဢလူဝ်း မၼ်းၼပ်ႉမၢၵ်ႇ 1 ဝၼ်းပဵၼ်ပၢၵ်ႇပဵၼ်ပၢၵ်ႇဢႃႈ ၼပ်ႉသမ်ႇပုတ်ႉထေႇဝႃႈ ဢိတိပိသေႃးဝႃႈ သမ်ႇပုတ်ႉထေႇဝႃႈ မၼ်းၵေႃႈတုၵ်ႉၶတႃႇသေႇ တုၵ်ႉၶ ပိူၼ်ႈ ႁဝ်းၵေႃႈဝႃႈ ႁိူဝ်ႉ ၼမ်ႇပၢတ်ႈၽူင်းသူၼႆႉ မၼ်းလီဢိူဝ်ႈ သူဢမ်ႇပဵၼ်ႇႁႂ်ႈလႃႈ ပေႃးသူပဵၼ်ႇႁႂ်ႈလႆႈလီဢိူဝ်ႈ လႅၵ်ႈႁႂ်ႈလႄႈ ပေႃးလႅၵ်ႈႁႂ်ႈလႆႈပဵၼ်သထေးဢိူဝ်ႈၼႆ မၼ်းဢမ်ႇယွမ်းလႅၵ်ႈ မၼ်းတုၵ်ႉၶတေႃႇတေႃႇ ၵႃးၵေႃႈမၼ်းဢမ်ႇမီး ႁိူၼ်းၵေႃႈမၼ်းဢမ်ႇမီးၼႃႇ မၼ်းတုၵ်ႉၶဢိူဝ်ႈ 123 ၼႆႉ ယႃႇပေၸႂ်ႉလႃးလႃးၼႃႇ 123 ၼႆႉ ပႃးၵူၼ်းတုၵ်ႉၶ ၵၢင်ၶႂ်ႈၵျႃႉ ႁဵၼ်းၸူပ်းမႃးၵေႃႈ မၼ်းလူၺ်း မၼ်းပဵၼ်သထေးလႄႈၼႃႇ ဢဝ်ပႅတ်ႈႁႂ်ႈ ပေႃးမီး 123 ၼႆႉ လုင်းသႃႇႁၼ်ၼႃႇ မၼ်းပဵၼ်သထေးလႄႈ မၼ်းပဵၼ်ၵူၼ်းမီးလႄႈၼႃႇ မႂ်ႇသုင်ၶႃႈၼေႃႈ။ ငႃးတေဢၢၼ်ႇၼေႃႈ တေဢမ်ႇၶႅမ်ႉဢၢၼ်ႇၼေႃႈၶႃႈ။ 0948634789 ၼႆႉၵေႃႈ သထေးၼႆႉ ႁၵ်ႉယဝ်ႉယႃႇပၼ် ႁၵ်ႉယဝ်ႉယႃႇပၼ် ႁူမ်ႈတၼ်းၼေႃႈ ႁၵ်ႉယဝ်ႉယႃႇပၼ် ယႃႇပၼ်ပဵၼ်ပေႃႈႁၢင်ႉၼႆယဝ်ႉ။ ႁၵ်ႉယဝ်ႉ ယႃႇပၼ်ပဵၼ်ပေႃႈႁၢင်ႉ၊ ႁၵ်ႉတေႃႇၸူဝ်ႈသုတ်းပၢၼ် ယႃႇပၼ်ပဵၼ်ပေႃႈႁၢင်ႉၼႃႇ။ မႄႈႁၢင်ႉႁၢင်ႉတေႃႇ ပေႃးၵူၼ်းယိင်းၵေႃႈ မႄႈႁၢင်ႉၼႃႇ ယႃႇပၼ်ပဵၼ်ၼႃႇ။ မႂ်ႇသုင်ၶႃႈ လုင်းသရႃႇ 061951957 ၼႆႉလီ ၼႆႉလီ။ 084371 ဢမ်ႇလီၶႃႈ 37 ၼႆႉ ဢမ်ႇလီ 6656 မၼ်း 37 ၼႆႉ ပိူၼ်ႈၸႂ်ႉၶႃႈ 37 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 06285111839 မိူင်းၶူင်းလူင်းဝၼ်း ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ။ မိူင်းဝၼ်း မိူင်းဝၼ်းလူင်းၶမ်းၼႃႇ မိူင်းဝၼ်းလူင်းၶမ်း ဢဝ်ပႅတ်ႈႁႂ်ႈလႃႈ။ ပေႃးမီး 18 ၼႆႉ ယႃႇပေၸႂ်ႉလႃးလႃးလႃႈ။ သူၸဝ်ႈတေလႆႈပဵၼ်သထေးဢိူဝ်ႈ၊ သူၸဝ်ႈတေလႆႈပဵၼ်ၵူၼ်းမီးဢိူဝ်ႈ၊ သူၸဝ်ႈတေလႆႈပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈဢိူဝ်ႈ။ တူၺ်းဢၼ်လီလီၸႂ်ႉၼႃႇ။ ပေႃးသူတူၺ်းဢၼ်လီလီ ပေႃးသူၶဝ်ႈၸႂ်ပွင်ႇၸႂ်ၼႆ ပေႃးသူမိူဝ်းမိူင်းတႆး သူၵေႃႈမိူဝ်းသွၼ်ပီႈၼွင်ႉမိူင်းတႆးႁဝ်း။ ၼမ်ႇပၢတ်ႈၽူင်းၸိူင်ႉၼႆလီ ၸႂ်ႉ၊ ပေႃးၸိူင်ႉၼႆဢမ်ႇလီ ႁဝ်းယႃႇပေၸႂ်ႉၼႆ ႁဝ်းမိူဝ်းတူၺ်းပၼ်။ ပေႃးႁူႉဝႃႈမေႃၼႆ ၵႂႃႇႁွတ်ႈမိူင်းလႂ်ၵေႃႈ တူၺ်းပၼ်တႆးၵေႃႉၼႃႇ။ ပေႃးႁဝ်းလၢတ်ႈပိူၼ်ႈၼေႃႈၼႆ ပေႃးပိူၼ်ႈယုမ်ႇၵေႃႈ ဢမ်ႇပဵၼ်သင်၊ ဝၼ်းမၢင်တေယုမ်ႇၵေႃႉလဵဝ်ၼႆ။ ပေႃးႁဝ်းလၢတ်ႈဝႃႈ တေပဵၼ်ၼႆဢိူဝ်ႈၼႆ ဝၢႆးမၢင်ၵေႃႈ ပဵၼ်တႄႉလူး။ ပေႃးပဵၼ်တႄႉ တေၶုၵ်းၸႂ်လႆႈႁဝ်းၵူၺ်း။ ပိူၼ်ႈတၵ်ႉဢဝ်ဝႃႈၼၼ် မၢႆၽူင်းၵေႃႈၼႆ မၼ်းလီဝႃႈၼႆ တေၶုၵ်းၸႂ်လႆႈႁဝ်း။ ပေႃးဢမ်ႇလီၼႆ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈၼႃႇ။ မႂ်ႇသုင်ၶႃႈၼႆဝႃႈ 0627563 ဢၼ်ၼႆႉဢမ်ႇလီ မၼ်းမီး 27 ဢႃႈ။ 063547874 ဢၼ်ၼႆႉလီယဝ်ႉၶႃႈ။ 085041061 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 0816968634 မၼ်းမီး 81 ပေႃးမီး 81 လႄႈ သူၸဝ်ႈၸႂ်ႉတူၺ်းလႃႈ မၼ်းတိုၼ်းပဵၼ်ၵူၼ်းရူၺ်းလႄႈ မၼ်းပဵၼ်ၵူၼ်းမီးလႄႈၵူၺ်းၼႃႇ မၼ်းမီးလႄႈ 81 ၼႆႉလႄႈ။ 0946627267 ဢၼ်ၼႆႉၵေႃႈဢမ်ႇလီၶႃႈ။ လႅၵ်ႈမႂ်ႇ လႅၵ်ႈမႂ်ႇၼႃႇ ၵႂႃႇသိုဝ်ႉမႂ်ႇ ၵႂႃႇႁႃမႂ်ႇၶႃႈ။ ႁၢၼ်ၶႅမ်ႉၶႅမ်ႉၼႃႇ။ 2772 ၵေႃႈယႃႇပေဢဝ်ၼႃႇ၊ 2772 ယႃႇပေဢဝ်၊ 6776 ၵေႃႈယႃႇပေဢဝ်ၼႃႇ၊ 3773 ၵေႃႈယႃႇပေဢဝ်ၼႃႇ။ ႁႃသိုဝ်ႉမႂ်ႇ ႁႃသိုဝ်ႉမႂ်ႇ။ 0993382996 ဢၼ်ၼႆႉၶႅမ်ႉၵႄႈၼႆႉ ၶႅမ်ႉၵႄႈ လီဢႃႈ။ ယိၼ်းၸူမ်းယဝ်ႉၶႃႈ လုင်းသရႃႇ။ ဢေႃႈ မၼ်းမေႃလိၵ်ႈတႆးႁႃႉၼႆႉ မိူင်းဝၼ်းလူင်ၶမ်းႁဝ်းၼႆႉ ၶွပ်ႈၸႂ် ၶွပ်ႈၸႂ်။ 0635497874 ၼႆႉၶႅမ်ႉဢၼ်ၼႆႉ လီဢႃႈ။ 0994853892 ဢၼ်ၼႆႉလီၶႃႈ လီဢႃႈ လီဢႃႈ။ ဢၼ်ၼႆႉလႆႈပဵၼ်ၵူၼ်းမီးဢၼ်ၼႆႉ။ 0853773 ဢၼ်ၼႆႉတႄႉဢမ်ႇလီၶႃႈ ဢဝ်ပႅတ်ႈ။ 087550 ဢၼ်ၼႆႉၵေႃႈဢမ်ႇလီ။ 0813873 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈ။ ႁၵ်ႉယဝ်ႉ ယႃႇပၼ်တၢင်းၶီငဝ်။ မႂ်ႇသုင်ၶႃႈ ပေႃႈသရႃႇ။ ႁၵ်ႉယဝ်ႉ ယႃႇပၼ်တၢင်းၶီငဝ်။ ပေႃးႁၵ်ႉယဝ်ႉ ယႃႇၽၢတ်ႇၵၼ် ယူႇၸွမ်းၵၼ် ႁၵ်ႉၵၼ် ႁၵ်ႉတွပ်ႇႁၵ်ႉ ပိူၼ်ႈၵေႃႈႁၵ်ႉႁဝ်း ႁဝ်းၵေႃႈႁၵ်ႉပိူၼ်ႈ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၼႆ ဢၢႆႈသၢမ်လဝ်ႇဢၼ်ၼၼ်ႉၼေႃႈ ၸႃႉ။ ႁဝ်းၵေႃႈၸဵၼ်းၸႃး ၸႂ်ပိူၼ်ႈၸႂ်ႁဝ်း ပေႃးတေႁၢင်ႈၵေႃႈ ပေႃးတေလၢတ်ႈႁၢင်ႈၵေႃႈ ဝူၼ်ႉပိူၼ်ႈဝူၼ်ႉႁဝ်း ဢမ်ႇၵႆႈလၢတ်ႈ ဝူၼ်ႉတူၺ်းၽၢႆႇပိူၼ်ႈ ဝူၼ်ႉတူၺ်းၽၢႆႇႁဝ်းႁႂ်ႈၼႆ။ 0465251965 ဢၼ်ၼႆႉလီ လီ 65 တင်းပၢႆႁႂ်ႈၼႆ ၼႆႉပဵၼ်ၵူၼ်းမီးၼႆႉ ပဵၼ်ၵူၼ်းမီးငိုၼ်းမီးၶမ်း။ ပေႃးမီး 65 တင်းပၢႆၼႆႉ ပွင်ႇဝႃႈ ၸၢတ်ႈၼႆႉတင်းၸၢတ်ႈဢႃႈ တိုၼ်းပဵၼ်ၵူၼ်းမီးဢႃႈၼႃႇ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းၶျၢမ်းသႃႇ မၼ်းတိုၼ်းၽၢၼ်ဢႃႈ။ ပေႃးမီး 65 56 တင်းပၢႆၼႆႉ 56 65 ယူႇတင်းပၢႆၵေႃႈယဝ်ႉ ယူႇတီႈတူဝ်ႁဝ်းၵေႃႈယဝ်ႉၼႃႇ လီၵျႃႉ။ 0613438848 ဢမ်ႇလီၶႃႈ ဢမ်ႇလီၶႃႈ 1331 ၼႆႉ ဢမ်ႇလီၶႃႈ။ 0948832985 ၸႂ်ႈလႄႈၶႃႈ။ ဝၢင်းလႄႈ ပႅတ်ႈဢမ်ႇၵႄႈၼႆႉ။ 0619178798 ၼၼ်ႉလႄႈ လီၶႃႈ။ 0897171966 ဢၼ်ၼႆႉ လီၶႃႈ။ ထၢမ်သွင်ၵမ်းဢဝ်ၼႆႉ လီၶႃႈ။ 0947394182 ဢၼ်ၼႆႉ ဢမ်ႇလီၶႃႈ။ သၼ်လွႆၶူင်း ၶိုၼ်ႈၶိုၼ်ႈလူင်းလူင်းၼေႃႈ။ ဢၼ်ၼႆႉ မၼ်းဢဝ်ပႅတ်ႈႁႂ်ႈလႃႈ မၼ်းၼမ်ႇပၢတ်ႈၽူင်းသူၸဝ်ႈၼႆႉ မၼ်းလီ ၵႂႃႇသိုဝ်ႉမႂ်ႇၼႃႇ ၵႂႃႇသိုဝ်ႉမႂ်ႇ။ 0993415595 ၼႆႉၵေႃႈ ၶႅမ်ႉၸႃႉၼႆႉ။ ဢၼ်ၼႆႉ သိုဝ်ႉ မၼ်းမေႃသိုဝ်ႉၼႃႇ ၵေႃႈၼႆႉၼႆႉ ၸိုဝ်ႈၵေႃႈၶႅမ်ႉ မၢႆၽူင်းၵေႃႈၶႅမ်ႉၼႃႇ မၢႆၸၢၵ်ႈလၢတ်ႈမၼ်းၵေႃႈၶႅမ်ႉဢႃႈ။ 0617786254 ဢၼ်ၼႆႉၶႅမ်ႉ ၶႅမ်ႉ ဢၼ်လဵဝ် 5445 ၼႆႉ လုင်းသြႃႇယၢမ်ႈလၢတ်ႈ 54 ၼႆႉ ပေႃးၽႂ်မီး 54 ၼႆႉ ၽူဝ်ၵေႃႈဢမ်ႇပႅတ်ႈမေး မေးၵေႃႈဢမ်ႇပႅတ်ႈၽူဝ်ဢႃႈ ႁၵ်ႉၵၼ်ၵႄႈ။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ လုင်းသြႃႇၼေႃႈ။ ဢၼ်ၼႆႉသမ်ႉ 08535665751 ဢၼ်ၼႆႉလီယူႇၶႃႈ။ 0827332 ဢၼ်ၼႆႉဢဝ်ထိုမ်ႈပႅတ်ႈႁႂ်ႈလႃႈ။ ႁႂ်ႈမီးထႅင်ႈ 237 ထႅင်ႈ ဢဝ်ထိုမ်ႈပႅတ်ႈ ဢဝ်ထိုမ်ႈပႅတ်ႈ။ ဢၼ်ၼႆႉယႃႇပေၸႂ်ႉ 1 ဝၼ်းၵေႃႈယႃႇပေၸႂ်ႉၼႃႇ။ 1 ဝၼ်းၵေႃႈဢမ်ႇလူဝ်ႇၸႂ်ႉ မၼ်းလီ ၼႆႉ တူၺ်းၼၼ်ႉၼႆႉ တူၺ်းၼၼ်ႉၼႆႉ ပေႃးတူၺ်းၼၼ်ႉၼႆႉလႄႈ မေႃသိုဝ်ႉၵူႈၵေႃႉၼႆႉ တူၺ်းၼၼ်ႉၼႆႉ ၼိုင်ႈပပ်ႉ 100 ၼိုင်ႈပပ်ႉ 100 သင်ႇမႃးလႄႈ လုင်းသြႃႇတေသူင်ႇပၼ်သူ ယူႇၵႃႈလႂ်ၵေႃႈလႆႈၼႆႉ သူင်ႇလႆႈၵူႈတီႈ သူင်ႇမိူင်းၵွၵ်ႇၵေႃႈလႆႈ သူင်ႇမိူင်းၽၢင်ၵေႃႈလႆႈ သူင်ႇမႄႈႁွင်ႈသွၼ်ၵေႃႈလႆႈ သူင်ႇမိူင်းၵဵင်းႁၢႆးၵေႃႈလႆႈ ၼႆႉ ၼိုင်ႈပပ်ႉ 100 ႁႂ်ႈလႆႈသိုဝ်ႉၵူႈၵေႃႉၼႃႇ။ ပေႃးမိူဝ်းမိူင်းတႆးၵေႃႈ မိူဝ်းၸွမ်း ၵႂႃႇလႂ်ၵေႃႈ ၵႂႃႇၸွမ်းပပ်ႉၼႆႉ သူၸဝ်ႈတေလႆႈပွင်ႇၸႂ် တေလႆႈဝႃႈ ဢေႃႈ သိုဝ်ႉၸိူင်ႉၼႆၼႆႉ လီၼႆၼႆႉ။ ပေႃးႁဝ်းဝႃႈ သိုဝ်ႉ ဢၼ်လီလီၸႂ်ႉၼႆႉၼႃႇ သူၸဝ်ႈတေႁၼ်ဢၵျူဝ်းၵူၺ်း မၼ်းလီၵူႈမဵဝ်းဢႃႈ။ ပေႃးသူၸဝ်ႈ ဢမ်ႇႁၼ်ၸွမ်းၼႆ တေဝႃႈလုင်းသြႃႇဢုပ်ႇလူင်ဢႃႈ။ မီးမႄႈယိင်းၵေႃႉဢႃႈ မၼ်းပဵၼ် မၼ်းၵိၼ်ၸၢင်ႈမိပ်ႇၵူၼ်းၼႆႉ ၵိၼ်ၸၢင်ႈမိပ်ႇ မိပ်ႇ မိပ်ႇ မၼ်းၵိၼ်ၸၢင်ႈမိပ်ႇပိူၼ်ႈတင်းဝၼ်းတင်းဝၼ်းၼႆႉ ပိူၼ်ႈၸၢင်ႈၵႃႈလႂ်ၵေႃႈ ၵႂႃႇမိပ်ႇဢႃႈ။ မၼ်းပဵၼ်မေႃမိပ်ႇ မႄႈယိင်းဢႃႈ ၵိၼ်ၸၢင်ႈမိပ်ႇပိူၼ်ႈဢႃႈ။ မိူဝ်ႈၵူႈပွၵ်ႈၼႆႉ မၼ်းမီးငိုၼ်းၼႆႉ 30,000၊ 36,000 ၼႃႇ၊ 40,000 ၼမ်သုတ်း ၼမ်သုတ်းၵေႃႈ ဢမ်ႇပူၼ်ႉ 60,000 ဝႃႈ မၼ်းမီးငိုၼ်း မၼ်းမီးၵႃႈၼၼ်ႉၵူၺ်း။ ၵႃႈၼႆႉ ပေႃးမၼ်းမႃးၸႂ်ႉမၢႆၽူင်းလီယဝ်ႉၼႆ ပေႃးၼမ်ႇပၢတ်ႈၽူင်းလီယဝ်ႉၼႆ မၼ်းဝႃႈတင်ႈတႄႇသိုဝ်ႉၼမ်ႇပၢတ်ႈၽူင်းမၼ်းၼႆႉ မိူဝ်ႈလဵဝ်ၼႆႉ ငိုၼ်းမၼ်းၼႆႉ မီး 400,000 ဝႃႈ 400,000 400,000 ငိုၼ်းထႆးၼႃႇ ပဵၼ်မေႃမိပ်ႇဢေႈ မိပ်ႇ ၵိၼ်ၸၢင်ႈမိပ်ႇပိူၼ်ႈ။ ပေႃးပိူၼ်ႈမႃးၸူးၵႂႃႇမိပ်ႇႁင်းၵွင်ၵႂႃႇတႄႉ ၶႃႈပွင်ပဵၼ်ဢႅဝ်ငၢင်ႇ ၶႃႈပွင်ပဵၼ်ၶႃၸဵပ်း ၶႃႈပွင်ပဵၼ်ၶႃၶႅင် မၼ်းၵေႃႈႁႃမိပ်ႇၸိူင်ႉၼႆ။ မိူဝ်ႈၵူႈပွၵ်ႈၼႆႉ မီးငိုၼ်းယူႇ 30,000 ၼႃႇ မၼ်းဝႃႈတႄႉ ၼမ်သုတ်းၵေႃႈ ဢမ်ႇပူၼ်ႉ 60,000 ႁႂ်ႈပွၵ်ႈ။ ပေႃးထိုင်သိုဝ်ႉမၢႆၽူင်းလီယဝ်ႉၼႆ တေႃႈလဵဝ်ၼႆႉ မၼ်းမီးငိုၼ်း 400,000 ၼႃႇ။ ၼၼ်ႉၼႃႇ မၢႆၽူင်းလီ သူၸဝ်ႈထွမ်ႇလုင်းသြႃႇလၢတ်ႈၼႆႉ ပေႃးမၢႆၽူင်းလီၼႆႉ လီၵူႈမဵဝ်း လႆႈငိုၼ်းလီ တၢင်းႁၵ်ႉလီ ပၢႆးယူႇလီၶႅမ်ႉ ပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ်ၼႃႇ ဢမ်ႇမီးယေႃးၵႃႇသင် ၵႂႃႇတၢင်းလႂ်ၵေႃႈ လွတ်ႈၽေးၼႃႇ။ ၽူဝ်မေးၵေႃႈ ႁၵ်ႉၵၼ် ႁႃငိုၼ်းၵေႃႈ ၵဵပ်းလႆႈ ၸူႉလႆႈ ႁွမ်လႆႈၼႃႇ။ မိူဝ်ႈၵႆႈ မီးပီႈၼွင်ႉတႆးလႃႈသဵဝ်ႈ တႅမ်ႈဝႃႈ လုင်းသြႃႇ 1221၊ 1331၊ 1881 မၼ်းလီၼႆ ၸႂ်ႈ မၼ်းလီ။ ၵူၺ်းၵႃႈ 1771 ၼၼ်ႉလီဢေႃႈ။ 1771 ၼၼ်ႉလီဢေႃႈ။ 1771 ၼႆႉ ပွင်ႇဝႃႈ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်ၵျႃႉၼႃႇ၊ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉၼႃႇ 1771 ၼႆႉ။ ပေႃးႁဵတ်းၵၢၼ်ၼႆႉတႄႉ ပိူၼ်ႈဝၢင်းၸႂ်လႄႈ ဝႆႉၸႂ်လႄႈၼႃႇ။ 086977 ပေႃႈသြႃႇ ၶႃႈၶႂ်ႈလႆႈပပ်ႉ ႁဵတ်းၼႆၵႃႈ ပဵၼ်မေႃပၼ်ႁႅင်းၵၼ် ႁဵတ်းၼႆၵႃႈ ဢူၺ်း ၶိုၼ်ႈယႂ်ႇမႃးသုင်ဢႃႈ ပေႃးမေႃပၼ်ႁႅင်းၵၼ်ၼႆႉ ႁဝ်းၼင်ႇၵၼ် ၸွႆႈၵၼ်ၼႃႇ ႁဝ်းၶႃႈသမ်ႉႁဵတ်းဢွၵ်ႇ သူၸဝ်ႈသမ်ႉပၼ်ႁႅင်း သိုဝ်ႉၵႂႃႇၸႅၵ်ႇတႆးၵေႃႉ သိုဝ်ႉၵႂႃႇတူၺ်း သိုဝ်ႉၵႂႃႇဢၢၼ်ႇ ၶိုၼ်ႈယႂ်ႇမႃးသုင်ဢႃႈ။ ပေႃးဢမ်ႇမီးၵူၼ်းသိုဝ်ႉၼႆ လုင်းသြႃႇၵေႃႈ မၼ်းၸၢင်ႈႁဵတ်းထႅင်ႈ။ ႁူဝ်ဢမ်ႇမႃး ႁၢင်ႁႅင်ႈၼႆ ၵႂၢမ်းပိူၼ်ႈဝႃႈၼၼ်ၼေႃႈ။ ပေႃးဢမ်ႇမီးၵူၼ်းပၼ်ႁႅင်းမၼ်းၼႃႇ ႁဵတ်းဢွၵ်ႇမႃးၵွင်ဝႆႉ ဢမ်ႇမီးၽႂ်သိုဝ်ႉၵေႃႈ ႁူဝ်ဢမ်ႇမႃး ႁၢင်ႁႅင်ႈ ဢမ်ႇလႆႈႁဵတ်းထႅင်ႈဢႃႈ။ ပေႃးဢမ်ႇလႆႈႁဵတ်းထႅင်ႈၵေႃႈ မၼ်းဢမ်ႇၼေႃႇထႅင်ႈဢႃႈ။ ပေႃးဢမ်ႇၼေႃႇထႅင်ႈၵေႃႈ တၢင်းႁူႉၵေႃႈ ဢမ်ႇၵိူတ်ႇထႅင်ႈဢႃႈၼႃႇ။ ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ႁဝ်းလူဝ်ႇမေႃပၼ်ႁႅင်းၵၼ် လူဝ်ႇမေႃၸွႆႈၵၼ်ၼႃႇ လူဝ်ႇမေႃၸွႆႈၵၼ်။ တႄႉလႄႈ ပီႈၼွင်ႉထႆးၼႆႉ ပိူၼ်ႈၸွႆႈၵၼ်။ ၼင်သိုဝ်ၽိမ်းမၼ်း သိုဝ်ႉၵူႈဝၼ်းၼႃႇ လုင်းသြႃႇႁၼ်ၶဝ်သိုဝ်ႉၵူႈဝၼ်းၼႃႇ။ 1 ဝၼ်းၼႆႉ 8 ဝၢတ်ႇ 8 ဝၢတ်ႇ 8 ဝၢတ်ႇၼႃႇ သိုဝ်ႉၵူႈဝၼ်း။ ၼႂ်းဝၢၼ်ႈႁဝ်းၼႆႉ ပေႃးၵၢင်ၼႂ်ၸဝ်ႉ ပိူၼ်ႈဢဝ်တၢင်ႇလူတ်ႉၶိူင်ႈႁႂ်ႈမႃးသူင်ႇ ပိူၼ်ႈၸၢႆႇပဵၼ်လိူၼ်ၼႃႇ ၸၢႆႇပဵၼ်လၢႆးလိူၼ်ၼႃႇ။ 1 ဝၼ်းၼႆႉ 8 ဝၢတ်ႇ 8 ဝၢတ်ႇၼႃႇ။ ပေႃးႁဝ်းၵႂႃႇသိုဝ်ႉၶိုၼ်းၼၼ်ႉ 10 ဝၢတ်ႇၵၼ်ၼၼ်ႉၼႃႇ၊ ပေႃးႁဝ်းၵႂႃႇသိုဝ်ႉ 1 ဝၼ်းၼႆႉ 10 ဝၢတ်ႇ 10 ဝၢတ်ႇၼႃႇ ပိူၼ်ႈသိုဝ်ႉၵူႈဝၼ်းၼၼ်ႉၼႃႇ။ ပိူၼ်ႈဝႃႈ ၵႂၢမ်းတႆးလႆႈဝႃႈ လိၵ်ႈပိုၼ်ၶၢဝ်ႇၼႃႇ၊ ပိူၼ်ႈသိုဝ်ႉၵူႈဝၼ်းၼႃႇ။ ပိူၼ်ႈပၼ်ႁႅင်းၵၼ်ၼႃႇ၊ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈပၼ်ႁႅင်းၵၼ်။ ႁဝ်းပဵၼ်တႆးၼင်ႇၵၼ်၊ ပီႈၼွင်ႉမိူင်းတႆးၼင်ႇၵၼ်၊ ၵူၼ်းမိူင်းတႆးၼင်ႇၵၼ်။ ပီႈၼွင်ႉႁဝ်းဢၼ်ယူႇၼႂ်းမိူင်းတႆးၼၼ်ႉ ၵူႈၸၢဝ်းၶိူဝ်းၵေႃႈ ပဵၼ်တႆးႁဝ်းၼႆႉ ယူႇၸွမ်းႁဝ်း။ ႁဝ်းပဵၼ်တႆးမိူင်းလဵဝ်ၵၼ်၊ ၵူၼ်းမိူင်းတႆးမိူၼ်ၵၼ်ၵေႃႈ မိူၼ်ၵူၼ်းႁိူၼ်းလင်လဵဝ်ၵၼ်၊ ၵူၼ်းမိူင်းလဵဝ်ၵၼ်ၵေႃႈ မိူၼ်ၵူၼ်းႁိူၼ်းလဵဝ်ၵၼ်။ ၵေႃႉယႂ်ႇၵေႃႈပဵၼ်ပီႈ၊ ၵေႃႉလဵၵ်ႉၵေႃႈပဵၼ်ၼွင်ႉ ပဵၼ်ပီႈၼွင်ႉၵၼ်။ ႁဝ်းယူႇမိူင်းလဵဝ်ၵၼ်ၵေႃႈ ယူႇမိူၼ်ႁိူၼ်းလင်လဵဝ်ၵၼ်။ ၵူၼ်းၼႂ်းမိူင်းတႆးႁဝ်း မီးပီႈၼွင်ႉပဢူဝ်း၊ ပီႈၼွင်ႉပလွင်၊ ပီႈၼွင်ႉဝႃႉ၊ ပီႈၼွင်ႉယၢင်း၊ ပီႈၼွင်ႉဢၶႃႇ၊ ပီႈၼွင်ႉမူႇသိူဝ်း၊ ပီႈၼွင်ႉမႅဝ်း၊ ႁဝ်းၵေႃႈႁၵ်ႉၵၼ်မိူၼ်ပီႈၼွင်ႉၵၼ်ၼႃႇ။ ႁဝ်းလူဝ်ႇၸွႆႈၵၼ်။ ပေႃးၵွင်ႈႁဵတ်းဢွၵ်ႇမႃးပပ်ႉၼႆၵေႃႈ ၸွႆႈသိုဝ်ႉၼႃႇ၊ သိုဝ်ႉၵႂႃႇလူႇၵႂႃႇတၢၼ်းၵေႃႈလႆႈ၊ သိုဝ်ႉၵႂႃႇၸႅၵ်ႇၵေႃႈလႆႈ၊ သိုဝ်ႉမႃးဢၢၼ်ႇၵေႃႈလႆႈၼႃႇ။ ပေႃးႁဵတ်းၸိူင်ႉၼၼ် တင်းၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ၊ ဝၢၼ်ႈမိူင်းႁဝ်းၶိုၼ်ႈယႂ်ႇၼႃႇ၊ တေၶိုၼ်ႈယႂ်ႇ။ ပေႃးႁဝ်းဢမ်ႇႁဵတ်းၼၼ်ၼႆ မၼ်းၶိုၼ်ႈယႂ်ႇလႄႈ။ တႄႉလႄႈ ပပ်ႉလိၵ်ႈႁဝ်းၵူႈပွၵ်ႈၼႃႇ ၸေးလေးၶဝ်ႁဵတ်းဝႆႉ ၼိုင်ႈပပ်ႉ ပဵၼ်မူႇ ပဵၼ်မူႇၼႆႉ ၸေးလေးၶဝ်ၼႆႉ ပဵၼ်ၵူၼ်းမီးတၢင်းႁူႉၼႃႇ၊ ပဵၼ်ၵူၼ်းမီးၼမ်ႉၵတ်ႉ၊ ပဵၼ်ၽူႈမီးတၢင်းႁူႉတဵမ်တဵမ်ဢႃႉ။ ၶဝ်ၸဝ်ႈႁဵတ်းဝႆႉ ပပ်ႉၼႆႉသမ်ႉ ပေႃးပဵၼ်ဢႅမ်ႇ ပဵၼ်ဢႅမ်ႇ၊ ၵူၺ်းၵႃႈ ၶဝ်ၸဝ်ႈဢမ်ႇဢဝ်ၵႂႃႇပေႃႉ ပဵၼ်ႁဵင် ပဵၼ်ႁဵင်၊ မၼ်းၵေႃႈဢမ်ႇၽႄႈ၊ မၼ်းၵေႃႈမီးယူႇ ၼိုင်ႈပပ်ႉ ၼိုင်ႈပပ်ႉ ၼိုင်ႈပပ်ႉၼၼ်ႉ။ ပေႃးၶႂ်ႈႁႂ်ႈၽႄႈၼႆၵေႃႈ ၸၢင်ႈပိူၼ်ႈမႃးတႅမ်ႈ ႁိုင်ထႅင်ႈလိူၼ်သွင်လိူၼ်ၼိုင်ႈၵေႃႈယဝ်ႉၼႃႇ။ ပေႃးဝႃႈႁႂ်ႈၽႄႈၼႆ ပိူၼ်ႈတွင်ႈဢဝ်ၵႂႃႇတီႈမၼ်းတလေးပုၼ်ႉ၊ ၵႂႃႇပေႃႉမႃး 2000 ႁႃႉ 5000 ႁႃႉၼႆ ပိူၼ်ႈၶိုၼ်းမႃးၶၢႆၸွမ်းႁူၺ်ႈၸွမ်းလွႆ။ ပေႃးၸိူင်ႉၼၼ်ၼႆ ၽႄႈၼႃႇ။ ဢၼ်ပေႃႉဝႆႉၼႆႉ မီးယူႇ ၸဝ်ႈသြႃႇၵျွင်းႁူဝ်ၼမ်ႉ သီႇပေႃႉၼႃႇ၊ ပေႃႉဝႆႉ လေႃးၵီႇပွင်းၶျုၵ်ႈ၊ ၸဝ်ႈၵၢင်းသိူဝ်ၵေႃႈ ပေႃႉဝႆႉ ၸႃႇတိသရၺၢၼ်ႇၼႃႇ။ ဢၼ်ၼႆႉလႆႈပဵၼ်တၢင်ႇၸၢၵ်ႈႁႂ်ႈပေႃႉဝႆႉ။ ပေႃးလိူဝ်ၼၼ်ႉ လႆႈႁၼ်တႅမ်ႈဝႆႉၵၼ်ၼႃႇ၊ ပေႃးတႅမ်ႈဝႆႉ မၼ်းဢမ်ႇၽႄႈၼႃႇ။ မိူဝ်ႈလဵဝ်ၼႆႉ ႁဝ်းႁဵတ်းဢဝ် လုင်းသြႃႇမိူင်းလီ တႅမ်ႈဢွၵ်ႇဢဝ် လၢႆးတူၺ်း မၢႆၽူင်း လၢႆးတူၺ်းတူဝ်ၼပ်ႉၼႃႇ မၢႆၽူင်း မၢႆၸၢၵ်ႈလၢတ်ႈ သူၸဝ်ႈၵေႃႈ သမ်ႉလူဝ်ႇမႃးသိုဝ်ႉၼႃႇ။ သိုဝ်ႉႁႂ်ႈၸႅၵ်ႇတႆးၵေႃႉၵေႃႈလႆႈ၊ သိုဝ်ႉႁႂ်ႈတွၼ်ႈတႆးၵေႃႉၵေႃႈလႆႈ၊ သိုဝ်ႉၵႂႃႇလူႇတၢၼ်းၵေႃႈလႆႈ၊ သိုဝ်ႉၵႂႃႇလူႇၵူၼ်းထဝ်ႈၵူၼ်းၵႄႇၵေႃႈလႆႈ၊ သိုဝ်ႉၵႂႃႇလူႇၵျွင်းၵေႃႈလႆႈ။ ပေႃးႁဵတ်းၸိူင်ႉၼၼ် တေၶိုၼ်ႈယႂ်ႇမႂ်ႇသုင်။ ႁဝ်းလူဝ်ႇၸွႆႈၵၼ် ၵေႃႉဢိတ်းၵေႃႉဢွတ်းၼႃႇ ၸွႆႈၵၼ်။ ၸဝ်ႈသြႃႇၵျွင်းၵဵင်းတုင် မႃးၽၢၵ်ႇဝႆႉသွင်ၽႃႉပႃႇ တႃႇတေႁဵတ်းၵျွင်းမႂ်ႇၸဝ်ႈ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၼႆၵေႃႈ မီးသွင်ၽႃႉပႃႇ တီႈႁိူၼ်းလုင်းသြႃႇမိူင်းလီ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်း ငိုၼ်းတႃႇတေႁဵတ်းၵျွင်းၼႆၵေႃႈ ၸဝ်ႈသြႃႇၵျွင်းၵဵင်းတုင်ၼႆႉၵေႃႈ ဢသၢၵ်ႈယႂ်ႇ 80 ပၢႆယဝ်ႉ။ ၸဝ်ႈသြႃႇၵျွင်းၵေႃးမူးၶမ်းၼႃႇ မႃးၽၢၵ်ႇဝႆႉသွင်ၽႃႉပႃႇ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်း တႃႇငိုၼ်းတႃႇတေႁဵတ်းၵျွင်းၼႆၵေႃႈ လုင်းသြႃႇၵေႃႈ တေတႅမ်ႈၸိုဝ်ႈသူႁႂ်ႈသႂ်ႇၼႂ်းသွင်ၽႃႉပႃႇ။ မႃးၽွမ်ႉၵၼ်မႃးလူႇမႃးတၢၼ်းၼႃႇ တႃႇတေႁဵတ်းၵျွင်းတႆးႁဝ်းတီႈၵဵင်းတုင်ၼႃႇ။ ၸဝ်ႈသြႃႇၵေႃႈဝႃႈ လူဝ်ႇႁူမ်ႈၵၼ်လူႇ ၵေႃႉဢိတ်းၵေႃႉဢွတ်းဢိူဝ်ႈ။ ပေႃးၵေႃႉလဵဝ်လူႇၼႆ သဵင်ႈၼမ်ၼႃႇ၊ ၵေႃႉလဵဝ်လူႇၼႆ သဵင်ႈၼမ်ၼႃႇ။ ပေႃးၵေႃႉဢိတ်းၵေႃႉဢွတ်း မႃးႁူမ်ႈၵၼ်ႁႂ်ႈလူႇတႄႉ မၼ်းသဵင်ႈၼမ်။ တႄႇဝႃႈ ငိုၼ်းသမ်ႉလႆႈၼမ်ဢႃႈ။ ၼိုင်ႈၵေႃႉ 100၊ ၼိုင်ႈၵေႃႉ 200၊ ၼိုင်ႈၵေႃႉ 300၊ ၼိုင်ႈၵေႃႉ 500 မႃးႁူမ်ႈၵၼ်လူႇတၢၼ်း ၵျွင်းႁဝ်းၵေႃႈ တေလႆႈႁဵတ်းၶႅမ်ႉၶႅမ်ႉ။ ၵျွင်းၵဵင်းတုင်ဢႃႈ၊ ၵျွင်းတႆးဢႃႈ၊ ၵျွင်းသွၼ်လိၵ်ႈတႆးဢႃႈ၊ ၵျွင်းၵေႃးမူးၶမ်းၼႆႉ သွၼ်လိၵ်ႈတႆးဢႃႈၼႃႇ။ ၸဝ်ႈသြႃႇလူင်မႃးၽၢၵ်ႇဝႆႉသွင်ၽႃႉပႃႇတီႈၼႆႈ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵေႃႈ မႃးလူႇတီႈႁိူၼ်း ၸဝ်ႈၶူးမိူင်းလီၼႆႉၼႃႇ။ မီးတီႈၵဵင်းမႆႇၼႃႇ ဝတ်ႉပႃႇပဝ်ႉၼႃႇ။ ၸဝ်ႈသြႃႇၼၼ်ႉလၢတ်ႈဝႆႉ ပေႃးၽႂ်ၶႂ်ႈလူႇၸွမ်းၼႆၵေႃႈ ႁႂ်ႈလႆႈႁူမ်ႈပဵၼ်တႃႇၼ တႃႇတေႁဵတ်းၵျွင်း ၵျွင်းမႂ်ႇ ၵျွင်းသွၼ်လိၵ်ႈတႆးၼႆႉ ဢၼ်ၸိုဝ်ႈဢၼ်တေႁဵတ်းထႅင်ႈၼႆႉ ၵျွင်းသွၼ်လိၵ်ႈတႆး ၵျွင်းၸိူဝ်ႉၸၢတ်ႈ ႁူင်းႁဵၼ်းလိၵ်ႈတႆးၼႃႇ ႁူင်းႁဵၼ်းၸိူဝ်ႉၸၢတ်ႈလိၵ်ႈတႆးၼႃႇ။ 11 မူင်း ထႅင်ႈ 5 ၼႃးထီး ဢၢၼ်ႇၼင်ႇဢိတ်းၵွၼ်ႇ။ 094 841 9400 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉပႅတ်ႈႁႂ်ႈ။ 094 5845 578 ဢၼ်ၼႆႉ 78 ၼႆႉလီဢႃႈ 7887 ၼႆႉလီဢႃႈ မီးငိုၼ်းၼႃႇ။ 083 760 5354 ဢၼ်ၼႆႉမၼ်းလီ 76 ၵေႃႈဢမ်ႇလီ 37 ၵေႃႈဢမ်ႇလီ ဢၼ်ၼႆႉဢဝ်ပႅတ်ႈလႄႈ ဢၼ်ၼႆႉဢမ်ႇလီၼႃႇ။ ၶွပ်ႈၸႂ် သၼ်လွႆၶူင်းႁဝ်းၵေႃႈ ၶႂ်ႈလႆႈဝႃႈၼႆ။ လီဢႃႈ ပႃႉၽဝ်ႇၼႆႉ ၶၢႆလီဢႃႈ။ ၶႃႈၵေႃႈ ၶႂ်ႈလႆႈၶႃႈဢေႃႈ ပေႃႈလုင်းသြႃႇၼႃႇ။ လႆႈၶႃႈဢေႃႈ လႆႈၶႃႈဢေႃႈ ၸူမ်းၶႃႈ မႃးၶႃႈ။ တေလႆႈသိုဝ်ႉတွၼ်ႈဝၼ်းႁႅင်ႇၶႂၢမ်းႁၵ်ႉၼႃႇ သိုဝ်ႉတွၼ်ႈတႆးၵေႃႉ သိုဝ်ႉမိူဝ်ႈဢၢၼ်ႇၼမ်ၵေႃႈလႆႈ ၵေႃႈလႆႈ သိုဝ်ႉၸႅၵ်ႇတႆးၵေႃႉၵေႃႈလႆႈ သိုဝ်ႉလူႇတၢၼ်းၵေႃႈလႆႈၼႃႇ။ 092 1801 087 ဢၼ်လႂ်လူဝ်ႇၼႆႉ သုၼ်ၼမ်ၼႃႇၶႃႈ သုၼ်မီးသၢမ်တူဝ် ပေႃးၵႂႃႇသိုဝ်ႉၼႆႉ သုၼ်ဢဝ်တူဝ်လဵဝ်ၵူၺ်း။ ယႃႇၸူႇႁူဝ်ၸႂ်တၢင်းႁၵ်ႉ 099 363 4565 ဢၼ်ၼႆႉ ၶႅမ်ႉၵႄႈၼႆႉ ၶႅမ်ႉမိူဝ်ႈၼႆႉ လီတႄႉတႄႉၼႆႉ 099 363 4565 ဢၼ်ၼႆႉ ပေႃးမီး 65 ၸိူင်ႉၼႆၼႆႉ မီးငိုၼ်းၼမ်ယဝ်ႉၼႃႇ။ ပွင်ႇဝႃႈ တေပဵၼ်ၵူၼ်းမီးတေႃႇၸူဝ်ႈၼႆႉ သြႃႇမိူင်းလီ တူၺ်းပၼ် တူၺ်းပၼ်ႁင်းၶႃႈ။ ပိူဝ်ႇထူဝ်း ပိူဝ်ႇထူဝ်းၶႃႈ။ 087 082 702 37 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 27 ၵေႃႈဢမ်ႇလီ 37 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ 099 363 4565 ဢၼ်ၼႆႉလီ လီ လီတႄႉတႄႉၼႆႉ လီတႄႉတႄႉ။ 046 251 628 ဢၼ်ၼႆႉဢမ်ႇလီၶႃႈ 2112 ၼႆႉဢမ်ႇလီၶႃႈ။ 094 603013 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ယိၼ်းၸူမ်းယဝ်ႉၶႃႈ ပေႃႈလုင်းသြႃႇ။ ယိၼ်းၸူမ်းယဝ်ႉဢႃႈ 10 မူင်းယဝ်ႉၼႆႉ ၶၢဝ်းယၢမ်း ၶၢဝ်းယၢမ်းမၼ်းထိုင်ယဝ်ႉၼႃႇ။ ဝၼ်းမႂ်ႇၵွႆႈႁူပ်ႉၵၼ်ထႅင်ႈၼႃႇ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၼႃႇ။ ၶွပ်ႈၶုၼ်းၵူႈၵေႃႉၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ တီႈပၼ်ႁႅင်းၼႃႇ တီႈႁဵတ်းၵေႃႉၶႃႈ ထွမ်ႇလၢတ်ႈ လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈၼႆႉ ၶႃႈၸိုဝ်ႈလုင်းသြႃႇၶူးမိူင်းလီၼႃႇ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မၢႆၸၢၵ်ႈလၢတ်ႈၶႃႈၼႆႉ 098 789 3568 ၼႃႇ 098 789 3568 ၶႂ်ႈထူဝ်းမႃးထၢမ်ၼႃႇ 098 789 3568 ၼႃႇ။ ထူဝ်းမႃးၼႃႇ ထူဝ်းမႃးၵူႈၵေႃႉၵူႈၵူၼ်း ၽႂ်လူဝ်ႇသင် ၶႂ်ႈဢုပ်ႇသင် ၶႂ်ႈလၢတ်ႈတေႃႇသင်ၵေႃႈလႆႈၼႃႇ ၶႂ်ႈတႆႈတဵၼ်းတႆႈဢၢင်းၵေႃႈလႆႈ ၶႂ်ႈသိုဝ်ႉမၢႆၽူင်းၵေႃႈလႆႈ ၶႂ်ႈသိုဝ်ႉပပ်ႉလိၵ်ႈၵေႃႈလႆႈၼႃႇ။ ၵၢၼ်ပၢႆးမၢၵ်ႈမီးလုင်းသြႃႇၼႆႉ မီးသၢမ်မဵဝ်းၼႆႉ တူၺ်းပေႇတၢင်ႇႁႂ်ႈတႆႈတဵၼ်းဢၢင်းၼႃႇ ၶၢႆမၢႆၽူင်းၼႃႇ ၶၢႆပပ်ႉလိၵ်ႈတႆးၼႃႇ မီးၸိူင်ႉၼၼ်ၼႃႇ မီးသၢမ်မဵဝ်း။ ပၼ်ႁႅင်းလႆႈၶႃႈ ပၼ်ႁႅင်းလႆႈၵူႈၶိင်ႇၵူႈယၢမ်းၶႃႈ မႃးပၼ်ႁႅင်းလႆႈ မႃးၸွႆႈသိုဝ်ႉပပ်ႉလိၵ်ႈၼမ်ၼမ် ႁႂ်ႈလုင်းသြႃႇၸၢင်ႈႁဵတ်းထႅင်ႈၼမ်ၼမ်။ မိူဝ်ႈလဵဝ်ၼႆႉ တႃႇတေႁဵတ်းပပ်ႉသွင်ၼႆႉ တႅမ်ႈယဝ်ႉၼႃႇ တႅမ်ႈယဝ်ႉ လၢႆးတူၺ်းမၢႆၽူင်းပပ်ႉသွင်ၼႆႉ တႅမ်ႈယဝ်ႉ ႁဵတ်းဝႆႉယဝ်ႉၼႃႇ။ ပႂ်ႉမုင်ႈမွင်း ၽူႈပၼ်ႁႅင်းၵူႈၵေႃႉ ပႂ်ႉမွင်းသူၸဝ်ႈ သိုဝ်ႉပပ်ႉဢၼ်ၼႆႉၼမ်ၼမ်။ ၵူႈၵေႃႉၵူႈၵူၼ်း ႁႂ်ႈၸွႆႈသိုဝ်ႉပပ်ႉ လုင်းသြႃႇႁဵတ်းဝႆႉၼႃႇ။ ပပ်ႉလုင်းသြႃႇႁဵတ်းဝႆႉၼမ်ၼႃႇ။ တူၺ်းလၢႆးမိုဝ်းၵေႃႈမီး မႁႃႇပုတ်ႈတႅင်ႇၵေႃႈမီး ၸႃႇတိ လေႃးၵၼီႇတိၼႆႉၵေႃႈမီးဢႃႉ လေႃးၵၼီႇတိၵေႃႈမီး သၢမ်ၸုမ်းသၢမ်မိူင်းၼႆႉၵေႃႈမီးၼႃႇ။ လုင်းသြႃႇႁဵတ်းဝႆႉ ပေႃးၵေႃႉလႂ်သူၼ်ၸႂ် ၵေႃႉလႂ်ပႃးၸႂ်ပႃးဝႃႇသၼႃႇ ၶႂ်ႈၸွႆႈလုင်းသြႃႇ ၶႂ်ႈသိုဝ်ႉပပ်ႉလိၵ်ႈၼႆႉၵေႃႈ သင်ႇမႃးလႆႈၼႃႇ။ မီးၵႂၢမ်းဝႆႈၽြႃး ထမ်ႇမၸၵ်ႉၵျႃႇ တူၺ်းလၢႆးမိုဝ်း သၢမ်မိူင်းသၢမ်ၸုမ်းၼႃႇ လေႃးၵၼီႇတိၼႃႇ ပိုၼ်းတႆးၼႃႇ ပိုၼ်းတႆးတွၼ်ႈၵၢင်ၼႃႇ ၼႆႉၵေႃႈၼမ်ၸႃႉ။ လႄႈၵေႃႈ ပိုၼ်းၸဝ်ႈသိူဝ်ၶၢၼ်ႇၽႃႉ ပိုၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼၼ်ႉ ၸဝ်ႈသိူဝ်ၶၢၼ်ႇၽႃႉၼႃႇ ၵေႃႈမီး ၽႅၼ်ႇထီႉမိူင်းတႆးၼႃႇ ပဵၼ်လိၵ်ႈတႆးၵေႃႈမီး လိၵ်ႈထႆးၵေႃႈမီး ႁၢင်ႈၸဝ်ႈၽႃႉ 33 ၸဝ်ႈ ဢၼ်ၼႆႉၵေႃႈမီးၼႃႇ။ လုင်းသြႃႇၵိူတ်ႇမႃး မိူင်းသဝၼ် မိူင်းၼိပ်ႉပၢၼ်ႇသူင်ႇမႃး ႁႂ်ႈမႃးၵိူတ်ႇမႃးၸွႆႈတႆးႁဝ်း ႁဵတ်းၵၢၼ်တႃႇၸိူဝ်ႉၶိူဝ်းႁဝ်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁဝ်းမႃးတင်းၸၢတ်ႈဢႃႉၼႃႇ။ မိူဝ်ႈလဵဝ်ၵေႃႈႁဵတ်းဢဝ်ၵူႈဝၼ်းဢႃႉၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။